ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႂ်းၶၢဝ်းယၢမ်း 2 ၸူဝ်ႈမူင်းၼႆႉ ႁဝ်းၵေႃႈတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူႉၼိပ်ႉပၢၼ်ႇ မိူၼ်ၼင်ႇႁဝ်းၽၢႆးႁိူဝ်း ၼင်ႇႁိုဝ်ႁဝ်းပေႃးတေပူၼ်ႉ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ၼႂ်းမေႃးၶလူင်သီႇမဵဝ်းၼႆႉ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇဝႅၼ်ၸူမ်လူင်းၵႂႃႇ၊ ၼင်ႇႁိုဝ်မၼ်းၸူမ် ႁဝ်းတေဢမ်ႇၸူမ်၊ ၼင်ႇႁိုဝ်မၼ်းၽူး ႁဝ်းတေဢမ်ႇၸူမ်၊ ၼင်ႇႁိုဝ်လႄႈ မၼ်းၸူမ်ယဝ်ႉ မၼ်းတေၽူး၊ ပေႃးမၼ်းၽူးယဝ်ႉ မၼ်းတေလႆႈၽၢႆးၵႂႃႇ ထိုင်ႁွတ်ႈထိုင်ၾင်ႇတၢင်းပုၼ်ႉ။ ပေႃးဝႃႈၼၼ် ဢၼ်ႁဝ်းလႆႈၸူမ်လွင်ႈမႃး ၼႂ်းဝတ်ႉတသင်ႇၶႃႇရ ၼႂ်းမေႃးၶလူင်သီႇမဵဝ်းၼႆႉ ဢၼ်ၼပ်ႉၶပ်ႉမၼ်းလႆႈ။ ပေႃးဝႃႈၼၼ် ႁဝ်းဢွၼ်ၵၼ်မႃးၵျၢင်ႉတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈ ႁဝ်းၽိုၵ်း တႃႇတေ ႁၢႆးႁိူဝ်းပူၼ်ႉၵႂႃႇၼႂ်းၵႃႇမေႃးၶ။ ပေႃးၶၢမ်ႈပူၼ်ႉၵႂႃႇၼႂ်းၵႃႇမေႃးၶယဝ်ႉၵေႃႈ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ၼႂ်းမေႃးၶလူင်သီႇမဵဝ်းၼႆႉ တေလႆႈၽၢႆႇၵႂႃႇ။ ဢူဝ်ႈ ငဝ်ႈပိုင်းမၼ်းတႄႉၵေႃႈ ႁဝ်းတေလႆႈၽၢႆႇၵႂႃႇၼႂ်းၵႃႇမေႃးၶ။ ၼႂ်းၵႃႇမေႃးၶၼၼ်ႉၼႆႉ မၼ်းမီးႁူဝ်သိုၵ်းလူင် ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ ပႂ်ႉတႃပႂ်ႉတၢင်းမၼ်းဝႆႉ ယူႇလၢႆလၢႆမၢင်ပွၵ်ႈ။ ႁဝ်းၼင်ႈႁိူဝ်းၵႂႃႇလီလီလႄႈ မၼ်းၵႆႉတိုတ်ႉႁဝ်းၸူမ်ဢႃႈ။ မၼ်းယင်းဢမ်ႇပႆႇထိုင်ၵိုင်ႇထိုင်ၵၢင်တိူဝ်ႉၼႆၵေႃႈ ႁဝ်းၸူမ်လွင်ႈတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းဢမ်ႇၶႂ်ႈၸူမ်ၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉ ၼႂ်းၵၢင်ၵႄႈသဵၼ်ႈတၢင်း တီႈဢၼ်ႁဝ်းၽၢႆႇယူႇၼႆႉ ပဵၼ်ႁိုဝ်ၵေႃႈ ႁဝ်းတေဢမ်ႇၵိုတ်းဢမ်ႇလိုဝ်ႈ။ သင်ဝႃႈ ဢၼ်ႁဝ်းႁဵတ်းၵၢၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ယႃႇပေၵူဝ်။ ပိူၼ်ႈပဵၼ်လႆႈၵေႃႈ ႁဝ်းပဵၼ်လႆႈ၊ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ပိူၼ်ႈၵေႃႈမီးႁူ ႁဝ်းၵေႃႈမီးႁူ၊ ပိူၼ်ႈမီးတႃ ႁဝ်းၵေႃႈမီးတႃ။ ၵႃႈၶၼ်တီႈဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ပွင်ႇဝႃႈ ၵၢမ်ႇႁဝ်းၼႆႉလီလိူဝ်ပိူၼ်ႈသဵင်ႈသဵင်ႈဢႃႈ။ လွင်ႈဢၼ်ႁၢင်ႈလီႁၢင်ႈငၢမ်း လွင်ႈဢၼ်မၢၵ်ႈမီးလီပဵၼ်ၼႆႉ ဢမ်ႇၸႂ်ႈဝႃႈပဵၼ်ဢၼ်လီတိူဝ်ႉၼႃႇ။ ဢၼ်ႁဝ်းမီးႁူလီ တႃလီ မိုဝ်းလီ ၶႃလီ ဢၼ်ႁဝ်းမီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၼႆႉ ဢၼ်ၼႆႉပွင်ႇဝႃႈ ၵၢမ်ႇႁဝ်းၼႆႉလီလိူဝ်ပိူၼ်ႈသဵင်ႈသဵင်ႈဢႃႈ။ ၼႆႉ ဢၼ်ႁဝ်းမႃးယူႇတီႈၼႆႈ ဢၼ်ႁဝ်းလႆႈမႃးထွမ်ႇမႃးယိၼ်း ပဵၼ်ပႁုသုတ လႆႈထွမ်ႇလႆႈယိၼ်း လႆႈၸၢင်ႈလႆႈတိုဝ်းလႆႈၵမ်ၼႆႉ ဢၼ်ၼႆႉပွင်ႇဝႃႈ ၵၢမ်ႇႁဝ်းၼႆႉလီလိူဝ်သေႁဝ်းၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢဝ်ဢႃႈ။ ၵွပ်ႈပိူဝ်ႈသင်လႄႈ ႁတ်းဝႃႈၸိူင်ႉၼင်ႇၼၼ်ၼႆ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၵူႈသူသူၼႆႉ တိုၼ်းတေလႆႈမႃးၵိူတ်ႇၼႂ်းမိူင်းၵူၼ်းၼႆႉ တိုၼ်းတေလႆႈပဵၼ်ၵူၼ်းၼၼ်ႉၼႃႇ။ ပေႃးဢမ်ႇပဵၼ်ၵူၼ်းၵေႃႈ ဢမ်ႇပဵၼ်လႆႈပုတ်ႉထမၼ်း။ လႄႈသင် သွင်မႃးၼႆႉ ပၸ်ႉၸေႇၵပုတ်ႉထၶဝ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ တေလႆႈမႃးၵိူတ်ႇၼႂ်းမိူင်းၵူၼ်းၼႆႉ ၸင်ႇတေပဵၼ်ပၸ်ႉၸေႇၵပုတ်ႉထလႆႈ။ မိူၼ်ၼင်ႇ ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵၶဝ်ၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ တေလႆႈမႃးၵိူတ်ႇၼႂ်းမိူင်းၶူင်းၵၢင်ၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ မီးသုၼ်ႇလႆႈသုၼ်ႇပဵၼ် တႄႉဝႃႈ ၵၢမ်ႇႁဝ်းၼႆႉ လီလိူဝ်ပိူၼ်ႈတီႈသုတ်းဢႃႈ။ မိူဝ်ႈႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ႁဝ်းတေႁဵတ်းသင်ၵေႃႈ ႁဵတ်းႁႂ်ႈမၼ်းထိုင်တီႈထိုင်တၢင်း။ ပိူၼ်ႈႁွင်ႉဝႃႈ လမ်ၼမ်ႉႁႂ်ႈပေႃးထိုင်သၢႆးဝႃႈ၊ ၼွၼ်းငၢႆႁႂ်ႈပေႃးႁၼ်တွင်ႉၾႃႉဝႃႈ၊ ႁဵတ်းသင်ၵေႃႈ ႁဵတ်းတႄႉတႄႉဝႃႈ၊ ယႃႇပေႁဵတ်းလေႃးလေႃးလႄးလႄးဝႃႈ၊ ယိူၼ်ႉလႆႈၵေႃႈ ပဵၼ်တႅင်ႈၶမ်းဝႃႈ၊ ယိူၼ်ႉလႆႈၵေႃႈ ပဵၼ်လမ်းမႆႉဝႃႈ။ လမ်းမႆႉၼႆႉ မၼ်းၶႂ်ႈၵႅၼ်ႇၵႃႈႁိုဝ် မီးၵႃႈၶၼ်ၵႃႈႁိုဝ်ၵေႃႈ ပေႃးမၼ်းၺႃးၾႆးၵေႃႈ မၼ်းပဵၼ်တဝ်ႈမူတ်းမူတ်းဢႃႈ။ ၵူၺ်းၵႃႈ ၶမ်းၸႅတ်ႈဢၼ်ဝႃႈၼၼ်ႉ ပေႃးမၼ်းၺႃးၾႆးၵေႃႈ မၼ်းတိုၵ်ႉပဵၼ်ၶမ်းယူႇၼၼ်ႉၼႃႇ။ ၸင်ႇဝႃႈ ၶမ်းၼႆႉ မၼ်းမီးၵႃႈၶၼ်ၼႃႇ။ ၸင်ႇဝႃႈ ႁဝ်းႁဵတ်းၵၢၼ် ၽွင်းယၢမ်းမိူဝ်ႈလဵဝ်ၼႆႉ ယႃႇပေၵူဝ်။ ပေႃးႁဝ်းၵူဝ်ၼႆၵေႃႈ ပွင်ႇႁဝ်းၵူဝ်တၢႆၼၼ်ႉၼႃႇ။ ပေႃးႁဝ်းၵူဝ်ၸဵပ်းၼႆၵေႃႈ ၵူဝ်တၢႆၼၼ်ႉၼႃႇ။ ၵူဝ်တုၵ်ႉၶၼႆၵေႃႈ ပွင်ႇဝႃႈႁဝ်းၵူဝ်တၢႆၼၼ်ႉၼႃႇ။ ပေႃးတေဝႃႈတႄႉတႄႉၼႆ လွင်ႈတၢင်းတၢႆၼႆႉ မၼ်းဢမ်ႇၸႂ်ႈဝႃႈလီၵူဝ်၊ ပေႃးၶႂ်ႈတၢႆၼႆ ဢမ်ႇတၼ်းႁူႉလူး။ ဢၼ်လီၵူဝ်ၼႆႉ တႃႇတေၵိူတ်ႇ ၵူၼ်းၼႆႉ မၼ်းဢမ်ႇၶုၵ်းၸႂ်လႆႈၼႃႇ။ ဢၼ်ၵိူတ်ႇၼႆႉ လီၵူဝ်ၼႃႇၼႆႉ မၼ်းဢမ်ႇပေႃးၶုၵ်းၸႂ်လႆႈ။ ၵွပ်ႈပိူဝ်ႈၼၼ် ႁဝ်းယၢမ်ႈႁေႃးယူႇဝႃႈ ႁဝ်းၵႆႉႁဵတ်းဝၼ်းၵိူတ်ႇၸိူင်ႉၼၼ်ၼၼ်ႉ ၸွင်ႇႁဝ်းၶုၵ်းၸႂ်လႆႈယူႇႁႃႉ။ ဢၼ်ၵိူတ်ႇယူႇၼႂ်းတွင်ႉမႄႈ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ ပဵၼ်တုၵ်ႉၶမွၵ်ႈၵႃႈႁိုဝ်။ ယုမ်ႇယမ်ဝႃႈ ႁဝ်းတေဢမ်ႇပေႃးၶုၵ်းၸႂ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ် ဢၼ်ႁဝ်းတိုၵ်ႉသိုပ်ႇၶၢဝ်းတၢင်းယူႇ တိုၵ်ႉၽၢႆႇႁိူဝ်း တႃႇတေပူၼ်ႉၼႂ်းၵႃႇမေႃးၶလူင်ယူႇၼႆႉ ယႃႇပေၵူဝ်။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ။ ယဝ်ႉၵေႃႈ ယႃႇပေၵၢၼ်ႉ မၼ်းပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼၼ်ႉၼႆၵေႃႈ ၵွပ်ႈပိူဝ်ႈႁဝ်းႁွတ်ႈမႃးထိုင် 3 ဝၼ်းမိူဝ်ႈၼႆႉဢႃႈ။ မၼ်းၵေႃႈ ပေႃးသၢမ်ပုၼ်ႈၵေႃႈ မၼ်းၶဝ်ႈမႃးပုၼ်ႈၼိုင်ႈယဝ်ႉဢႃႈ။ ယႃႇပေၵၢၼ်ႉ။ ယဝ်ႉၵေႃႈ ယႃႇပေၶၢၼ်ႉ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆၵေႃႈ လူဝ်ႇတိုၼ်ႇႁူႉတူဝ်ဝႆႉယူႇသေႇသေႇ။ ပေႃးထိုင်ၶိင်ႇႁဝ်းၼွၼ်းၵေႃႈ ႁဝ်းလူဝ်ႇၼွၼ်းၼၼ်ႉၼႃႇ ယႃႇပေဢုပ်ႇၵၼ်။ ပေႃးႁဝ်းဢုပ်ႇၵၼ်ၼႆၼႆႉ ပေႃးႁဝ်းဢုပ်ႇၵၼ်တင်းၶိုၼ်းၼႆၼႆႉ ပေႃးႁဝ်းမႃးၼင်ႈတြႃးငဝ်လပ်းၼၼ်ႉၼႃႇ ပေႃးဢမ်ႇငဝ်လပ်းၼႆၵေႃႈ ၸႂ်ႁဝ်းၼႆႉၵေႃႈ ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈဢၼ်ႁဝ်းဢုပ်ႇၵၼ် မၼ်းသမ်ႉတေပဵၼ်ဢၼ်ႇတရၢႆႇ ဢၼ်ႇတရၢႆႇၵပ်းတူဝ်ႁဝ်းၶိုၼ်း။ ယဝ်ႉၵေႃႈ ယႃႇပေလိုမ်းၼႆ ဢၼ်ႁဝ်းႁဵတ်းၵၢၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းပုၼ်ႈတႃႇႁဝ်းဝႆႉၼင်ႇၵဝ်ႇ ပုၼ်ႈတႃႇတူဝ်ႁဝ်းၸႂ်ႁဝ်းဝႆႉၼင်ႇၵဝ်ႇ ပဵၼ်တီႈဢၼ်ပိုင်ႈဢိင်ႁဝ်းဝႆႉၼင်ႇၵဝ်ႇ။ ပေႃးပဵၼ်မဵဝ်းယႃႈယႃၼႆၵေႃႈ ပဵၼ်ယႃႈယႃပုၼ်ႈတႃႇႁဝ်းဝႆႉၼင်ႇၵဝ်ႇ ပဵၼ်ယႃႈယႃဢမတ ပဵၼ်ယႃႈယႃဢမ်ႇတၢႆ။ ပေႃးပဵၼ်ယတၼႃႇၼႆၵေႃႈ ပဵၼ်ယတၼႃႇတီႈဢၼ်ပိူၼ်ႈၸၢင်ႈမႃးယႃႉမႃးၵဝ်းမႃးၸူၼ်လႆႈ။ ၼႂ်းယတၼႃႇမျၢတ်ႈသၢမ်ပိူင်ၼႆႉ ၽလႃႇယတၼႃႇ တြႃးယတၼႃႇ သင်ႇၶႃႇယတၼႃႇၼႆႉ ယဝ်ႉၵေႃႈ ယႃႇပေဢၢႆၼႆ။ ပိူၼ်ႈၼင်ႈလႆႈၶႃႈၼၼ်ႉၵေႃႈ ႁဝ်းတေၼင်ႈပူၼ်ႉၵႂႃႇၼႆ ႁဝ်းတေဢၢႆပိူၼ်ႈယဝ်ႉၼႆ။ ႁဝ်းၼင်ႈယူႇႁင်းၶေႃႁင်းၵူၺ်းၼႆႉ ပိူၼ်ႈၼင်ႈသွင်ၵေႃႈ ႁဝ်းၵေႃႈၼင်ႈသွင်မိူၼ်ပိူၼ်ႈၼၼ်ႉၼႃႇ။ ပေႃးတေၼင်ႈသၢမ်ၼႆ လီဢၢႆပိူၼ်ႈ။ ဢၼ်ၼၼ်ႉ မၼ်းဢမ်ႇၸႂ်ႈမဵဝ်းလီဢၢႆ။ ၼင်ႈသၢမ်ၵေႃႈလႆႈ ၼင်ႈသီႇၵေႃႈလႆႈ ၼင်ႈႁႃႈ ၼင်ႈႁူၵ်းၵေႃႈလႆႈ ၼင်ႈထိုင်မိူင်းလႅင်းၵေႃႈ ၶႅၼ်းလီဢႃႈ။ မဵဝ်းၸိူင်ႉၼႆတႄႉ မၼ်းယိူင်ႈၵၼ်လႆႈ မၼ်းလီဢၢႆ။ လူဝ်ႇၶတ်းၸႂ်ႁႂ်ႈတိၵ်းတိၵ်းၼႃႇ။ ၵူၺ်းၵႃႈ ပိူင်လူင်မၼ်းတႄႉၼႆၵေႃႈ ပေႃးႁဝ်းမႃးၼင်ႈယဝ်ႉၼႆ ႁိမ်းႁွမ်းႁဝ်းလႄႈသင် ပိူၼ်ႈလႄႈသင် ၶဝ်လႄႈသင်ၼၼ်ႉ ပေႃးႁဝ်းဝၢင်းလႆႈငၢႆႈၼႆ မၼ်းဝႆးဢႃႈ။ ၵွပ်ႈပိူဝ်ႈပိူၼ်ႈၼၼ်ႉ ၵွပ်ႈပိူဝ်ႈၶဝ်ၼၼ်ႉ ၵွပ်ႈပိူဝ်ႈႁဝ်းၼၼ်ႉၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈ မၼ်းယၢပ်ႇ။ ပေႃးႁဝ်းဢမ်ႇဢဝ်လွင်ႈပိူၼ်ႈလွင်ႈၶဝ်လွင်ႈႁဝ်းမႃး သုၼ်ႇသၢၼ်ႇလေႃးလႄးၶဝ်ၼႂ်းၸႂ်ႁဝ်းယဝ်ႉၼႆၸိုင် မၼ်းတေႁၼ်ၵဝ်ၵမ်းလဵဝ်။ ပေႃးမၼ်းၼင်ႈၵေႃႈ ၸဵပ်းၵမ်းလဵဝ် ႁၼ်ၵဝ်ၵမ်းလဵဝ် ႁၼ်ၶႃၸဵပ်း ဢၼ်ၼၼ်ႉၼႃႇ ၶႅမ်ႉၼႃႇဢၼ်ၼၼ်ႉ။ မၼ်းၸမ်မႃးလွႆးလွႆးဢႃႈ ပေႃးႁတ်းၵေႃႈထိုင်ဢႃႈ ပေႃးႁတ်းၵေႃႈလႆႈဢႃႈ။ ၵွပ်ႈပိူဝ်ႈသင်ၼႆ မၼ်းၵႂႃႇၺႃးႁူဝ်ပူဝ်ႇႁူဝ်ငဝ်ႈမၼ်းယဝ်ႉၼႃႇ။ ပေႃးပဵၼ်မဵဝ်းသိုၵ်းၼႆၵေႃႈ မၼ်းၵႂႃႇၺႃးႁူဝ်တပ်ႉသိုၵ်းလူင်မၼ်းယဝ်ႉၼႃႇ။ မၼ်းလူဝ်ႇထွတ်ႇထွၼ်ၼႆ ပွႆႇၽႃႈဝၢင်းလႆႈၼႆ မၼ်းၺႃးတူဝ်ဢတ်ႉတၵမ်းလဵဝ်ၼႃႇ။ ဝိၸိၵိတ်ႉသႃႇတႄႉၵေႃႈ မၼ်းပဵၼ်တၢင်းလင်ဝႆႉၼင်ႇၵဝ်ႇ မၼ်းပဵၼ်ဢၼ်ၸွမ်းတၢင်းလင်ဝႆႉ။ ပေႃးႁဝ်းၵႂႃႇၺႃးၸိူင်ႉၼၼ်ၼႆ ပေႃးႁဝ်းႁၼ်တူဝ်ႁဝ်း ႁၼ်ၸႂ်ႁဝ်း ႁၼ်ၸဵပ်းႁဝ်းၼႆ ဢၼ်ၼႆႉႁၼ်ဢတ်ႉတ။ မၢင်ပွၵ်ႈၸဵပ်း ၼမ်ႉႁူၼမ်ႉတႃပေႃးၶႂ်ႈဢွၵ်ႇ ၸႂ်ပေႃးၶႂ်ႈၶၢတ်ႇ ၼၼ်ႉၼႃႇ မၼ်းႁၼ်ၵဝ်ဢႃႈ။ မၼ်းလူဝ်ႇသေၶိင်ႇသေၶၢဝ်းသေယၢမ်းမၼ်း ပေႃးမၼ်းႁၼ်ၸိူင်ႉၼၼ်မႃး မၼ်းၶႂ်ႈႁပ်ႉၵေႃႈလီ ဢမ်ႇၶႂ်ႈႁပ်ႉၵေႃႈလီ ပွင်ႇၵေႃႈလီ ဢမ်ႇပွင်ႇၵေႃႈလီ ဢၼတ်ႉတၵေႃႈလီ ဢမ်ႇဢၼတ်ႉတၵေႃႈလီ ၵူၺ်းၵႃႈ လၢႆးတီႈႁဝ်းၼင်ႈၼၼ်ႉ ဢၼ်ၼႆႉပဵၼ်ၶေႃႈၼပ်ႉလွင်ႈၼိူဝ်ပိူၼ်ႈ မိူၼ်ႁဝ်းၼင်ႈႁိူဝ်းၼၼ်ႉၼႃႇ။ မၢင်ပွၵ်ႈ ပေႃးႁဝ်းၼင်ႈၶဝ်ႈၵႂႃႇၼႂ်းၼမ်ႉပၢင်ႇလၢႆႇ မၢင်ပွၵ်ႈၵေႃႈလူမ်းႁႅင်း မၢင်ပွၵ်ႈၵေႃႈလႅတ်ႇမႆႈ မၢင်ပွၵ်ႈၵေႃႈၼမ်ႉယႂ်ႇ မၢင်ပွၵ်ႈၵေႃႈၸၢင်ႈပဵၼ်လၢင်ႈပဵၼ်ၶႅင် မၼ်းပဵၼ်သၽႃႇဝၶွင်မၼ်းၵူၺ်း။ မဵဝ်းႁဝ်းၶီႇႁိူဝ်းတႄႉၵေႃႈ ႁဝ်းၵေႃႈတေလႆႈၺႃးၵူႈၸိူဝ်ႉၵူႈလွင်ႈဢႃႈ။ မၢင်ပွၵ်ႈၵေႃႈၺႃးလူမ်းႁႅင်းၽတ်ႉမႃး မိူၼ်ၼင်ႇပိူၼ်ႈယူႇၼႂ်းၼမ်ႉပၢင်ႇလၢႆႇၼၼ်ႉၼႃႇ။ မၼ်းၸႂ်ႈၵႂႃႇၼိမ်ၼိမ်လူး ပၢင်ႇလၢႆႇၼႆႉ မိူဝ်ႈမၼ်းၼိမ်ၵေႃႈၼိမ်လူး။ ၵူၺ်းၵႃႈ ပေႃးလူမ်းမၼ်းႁႅင်းမႃးၼႆသင် ၼမ်ႉမၼ်းၶိုၼ်ႈမႃးၼႆသင်ၼႆႉ မၼ်းၵေႃႈတေလႆႈၽၢၼ်ႇၸိူင်ႉၼၼ်ၵႂႃႇ ၵူႈၸိူဝ်ႉၵူႈလွင်ႈ။ ပေႃးဝႃႈမၼ်းၽၢၼ်ႇပူၼ်ႉလွင်ႈဢၼ်လူမ်းႁႅင်း လိၼ်ၶႅမ်ႉၼမ်ႉႁႅင်ႈ လူမ်းႁႅင်း ၼမ်ႉၶိုၼ်ႈ လႅတ်ႇမႆႈယူႇၸိူင်ႉၼႆ ပေႃးမၼ်းၽၢၼ်ႇပူၼ်ႉဢၼ်ၼၼ်ႉၵႂႃႇယဝ်ႉ မၼ်းၵေႃႈတေၸမ်ၵႂႃႇထိုင်ၵုၼ်မၼ်းယဝ်ႉဝႃႈ။ ပေႃးမိူဝ်ႈမၼ်းယင်းယူႇၼႂ်းၵၢင်ၵႄႈၵၢင်မၼ်းၼၼ်ႉၼႆႉ ယုမ်ႇဝႃႈမၼ်းတိုၼ်းႁႅင်းယူႇၼၼ်ႉၼႃႇ။ ၵူၺ်းၵႃႈ မၼ်းႁႅင်းယူႇသေတႃႉၼႆၵေႃႈ ပေႃးသိုပ်ႇသိုပ်ႇသိုပ်ႇၵႂႃႇတိၵ်းတိၵ်းၵေႃႈ မၼ်းၵေႃႈတေပူၼ်ႉဢၼ်ၼၼ်ႉၵူၺ်းၼင်ႇၵဝ်ႇ။ ဢၼ်တီႈလူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈၼၼ်ႉ ပေႃးဝႃႈမၼ်းၽၢၼ်ႇပူၼ်ႉတူဝ်ၼၼ်ႉၵႂႃႇလႆႈယဝ်ႉ ၵွပ်ႈပိူဝ်ႈဢၼ်မိူဝ်ႈမၼ်းထိုင်တီႈသုတ်းၶွင်တီႈသုတ်း ၸႂ်မၼ်းပဵၼ်ဢၼ်ၼိုင်ႈဢၼ်လဵဝ်။ ၼႂ်းလူၵ်ႈလေႃးၵႃႉလူင်ၼႆႉ ဢမ်ႇမီးဢၼ်လႂ်ဢႃႈ လိူဝ်သေႁၼ်ၸဵပ်းဢၼ်လဵဝ် မိူၼ်ၼင်ႇမီးၵဝ်ၵေႃႉလဵဝ်ၵူၺ်းဢႃႈ။ ဢၼ်ၼၼ်ႉၼႃႇ မၼ်းၸမ်ႁူဝ်သိုၵ်းလူင်မၼ်းဢဝ်ဢႃႈ။ ဢၼုလေႃးမၺၢၼ်ႇ ဢၼ်ဝႃႈၼၼ်ႉ မၼ်းၸူႉမိူၼ်ၼၼ်ၼႃႇ။ ပေႃးႁဝ်းႁတ်းၼႆၵေႃႈ မၼ်းတေၵွႆပႅတ်ႈဢႃႈ။ မၼ်းမီးတီႈလွင်ႈတၢင်း ႁဝ်းတႅပ်းတတ်းဝႆႉၼင်ႇၵဝ်ႇ။ ပေႃးႁဝ်းၶၢမ်ႈၵႂႃႇၾင်ႇတၢင်းပုၼ်ႉၼႆၵေႃႈ တိုၼ်းတေတၢႆ။ ၵူၺ်းၵႃႈ ယႃႇပေတူၵ်းၸႂ်ၼင်ႇၵဝ်ႇ။ မၼ်းတၢႆဢဝ်ၵိူတ်ႇၵမ်းလဵဝ်။ မၼ်းဢမ်ႇၸႂ်ႈတၢႆဢဝ်ၵေႃႈ တေၵႂႃႇၵိူတ်ႇမႂ်ႇယူႇၼႂ်းတွင်ႉလႄႈသင် ၵႂႃႇယူႇၼႂ်းဢပႄႇသီႇၽုမ်ႇမိလႄႈသင် ဢမ်ႇၸႂ်ႈ။ ပေႃးၸႂ်တူဝ်ၼႆႉတၢႆၵႂႃႇယဝ်ႉၼႆၵေႃႈ ၸႂ်ထႅင်ႈလူင်းၼႆႉ မၼ်းၵိူတ်ႇၶိုၼ်ႈမႃး။ ၸႂ်ပုထုၸၼႃႇၼႆႉ မၼ်းၶၢတ်ႇတၢႆၵႂႃႇယဝ်ႉၼႆၵေႃႈ ၸႂ်ဢရိယႃႇၼႆႉ ၵိူတ်ႇၶိုၼ်ႈမႃးၵမ်းလဵဝ်။ ပေႃးၸႂ်ဢရိယႃႇ ၵိူတ်ႇၶိုၼ်ႈမႃးယဝ်ႉၼႆ မၼ်းပဵၼ်သင်လႃႇ။ မၼ်းၵေႃႈၵိူတ်ႇၶိုၼ်ႈမႃးပဵၼ် သီႇလဝိသုတ်ႉထိၵမ်းလဵဝ်၊ ၸိတ်ႉတဝိသုတ်ႉထိ တႃႇၼဝိသုတ်ႉထိ ၵိူတ်ႇၶိုၼ်ႈမႃးၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းမႃးႁႃၼၼ်ႉ ၵွပ်ႈပိူဝ်ႈ ဢၼ်ႁဝ်းမႃးႁႃယူႇၼႆႉ ႁႃႁူဝ်သိုၵ်းလူင်မၼ်းၼႃႇ။ ဢၼ်လုၵ်ႈၼွင်ႉတပႄးမၼ်း ဢိတ်းဢိတ်းဢွၼ်ႇဢွၼ်ႇ ဢီႈၼႆႉ မၼ်းဢမ်ႇယဝ်ႉၵၼ်၊ မၼ်းပဵၼ်ၽွၼ်းမၼ်းၵူၺ်းၼၼ်ႉ။ ႁဝ်းၶႂ်ႈၶႃႈၵိူဝ်ၶႃႈ ႁဝ်းၶႂ်ႈႁႅမ်ၵိူဝ်ႁႅမ် မၼ်းဢမ်ႇမီးမိူဝ်ႈယဝ်ႉ။ ၵွပ်ႈပိူဝ်ႈငဝ်ႈမၼ်း ယင်းတိုၵ်ႉမီးယူႇၼႆလႄႈ ပၢႆမၼ်းၼႆႉ မၼ်းဢမ်ႇႁိူတ်ႇလႆႈၼင်ႇၵဝ်ႇ။ မိူၼ်ၼင်ႇႁဝ်းၶၢင်ႇၼွင်ဢႃႈ၊ ႁဝ်းၶႂ်ႈၶၢင်ႇၵိူဝ်ၶၢင်ႇ ၶၢင်ႇႁႂ်ႈမၼ်းပေႃးႁႅင်ႈၼႆၵေႃႈ ၼွင်ၼၼ်ႉ ၸွင်ႇမၼ်းတေႁၢမ်းႁူႉႁႃႉ မၼ်းဢမ်ႇႁၢမ်း။ ၵွပ်ႈပိူဝ်ႈႁူးၼမ်ႉမၼ်း တီႈမၼ်းဢွၵ်ႇမႃး တႃႇတေမႃးလႆသႂ်ႇၼွင်ၼႆႉ ယင်းတိုၵ်ႉမီးယူႇလႄႈ ၼွင်ၼႆႉၵေႃႈ မၼ်းဢမ်ႇၸၢင်ႈႁၢမ်းလႆႈ၊ ၶႅၼ်းၶိုၼ်းၵိုၼ်းလိူဝ်ၵဝ်ႇထႅင်ႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁဝ်းတေၽိုၵ်းတႃႇတေၵႂႃႇႁူမ်ႇႁပ်ႉတပ်ႉဝႆႉႁူးၼမ်ႉၼၼ်ႉ။ ၸွင်ႇဝႃႈပိူင်လူင်မၼ်းတႄႉၵေႃႈ ဢတ်ႉတတိတ်ႉထိလူင်ၼႆႉ ၸွင်ႇဝႃႈပေႃးႁဝ်းၼင်ႈၵႂႃႇယဝ်ႉၼႆႉ ၼင်ႇႁိုဝ်လႄႈမၼ်းတေႁၼ်ၵဝ် ၼင်ႇႁိုဝ်မၼ်းတေႁၼ်တူဝ်ၵဝ် ႁၼ်ၸႂ်ၵဝ် ႁၼ်ၸဵပ်းၵဝ်ၼၼ်ႉ။ ၸွင်ႇဝႃႈ မၼ်းႁၵ်ႉၼႃႇလိူဝ်ပိူၼ်ႈ တင်းမူတ်းတင်းသဵင်ႈ၊ ဢၼ်ဝႃႈ ႁၵ်ႉလုၵ်ႈႁၵ်ႉလၢင်း ႁၵ်ႉၽူဝ်ႁၵ်ႉမေး ႁၵ်ႉပီႈႁၵ်ႉၼွင်ႉ ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉဝၢၼ်ႈႁၵ်ႉမိူင်း ၶိုတ်းဢၼ်ႁဝ်းႁၵ်ႉတူဝ်ၸဝ်ႈၵဝ်ႇ။ မိူဝ်ႈၶမ်ႈၶိုၼ်းပူၼ်ႉမႃး ႁဝ်းၵေႃႈႁေႃးၼေႃႈ။ ၵူၺ်းၵႃႈ ဢၼ်ႁၵ်ႉၼႃႇၼိူဝ်တူဝ်ၸဝ်ႈၵဝ်ႇၼႆႉ သမ်ႉပဵၼ်သင်၊ ပဵၼ်ၸႂ်ၸဝ်ႈၵဝ်ႇ။ ဢၼ်ႁၵ်ႉၼႃႇလိူဝ်ၸႂ်ၸဝ်ႈၵဝ်ႇၼႆႉ သမ်ႉပဵၼ်သင်၊ ပဵၼ်ၸဵပ်းၸဝ်ႈၵဝ်ႇ။ ပေႃးမၼ်းႁၼ်ၵဝ်မႃးယဝ်ႉ ပေႃးႁၼ်ၶႃၶိုၼ်ႈ ဢႅဝ်ၶိုၼ်ႈ တွင်ႉၸဵပ်းမႃးယဝ်ႉၼႆႉ ပိူၼ်ႈၼႆႉ မၼ်းႁၢႆၵႂႃႇမူတ်းဢႃႈ။ ၵွပ်ႈပိူဝ်ႈသင်လႃႇ၊ မၼ်းတိုတ်ႉမႃးယူႇတီႈၼႆႈယဝ်ႉၼႃႇ၊ တိုတ်ႉမႃးယူႇတီႈၶႃ တီႈမိုဝ်း တီႈတူဝ်ၼႆႉ မၼ်းၵႂႃႇတၢင်းလႂ်ယဝ်ႉလူး။ ၵွပ်ႈပိူဝ်ႈၼၼ်ၼႃႇ ဢၼ်ပိူၼ်ႈၼႆႉ မၼ်းႁၢႆၵႂႃႇတၢင်းလႂ်ၵေႃႈ ႁဝ်းမီးလုၵ်ႈၵေႃႈ ပေႃးလိုမ်းလုၵ်ႈဢႃႈ၊ မီးၽူဝ်ၵေႃႈ ပေႃးလိုမ်းၽူဝ်၊ မီးမေးၵေႃႈ ပေႃးလိုမ်းမေးဢႃႈ၊ မီးဝၢၼ်ႈ မီးမိူင်း မီးဢူဝ်းၸႃႇၶူဝ်းၶွင် ငိုၼ်းၶမ်းၼႆႉ ပေႃးလိုမ်းပႅတ်ႈသဵင်ႈသဵင်ႈဢႃႈ၊ ဢမ်ႇမီးသင်သေဢိတ်းဢႃႈ။ ဢၼ်မၼ်းလိုမ်းယူႇၼၼ်ႉ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢၼ်ၼၼ်ႉၼႃႇ မၼ်းႁၼ်ၵဝ်ဢၼ်ၼၼ်ႉ။ ၵူၺ်းၵႃႈ ဢၼ်ႁၵ်ႉၼႃႇလိူဝ်တူဝ်ၵဝ်ၼၼ်ႉ သမ်ႉပဵၼ်သင်၊ ပဵၼ်ၸႂ်ၵဝ်။ ႁၵ်ႉတူဝ်ၼႆႉ ဢမ်ႇတၼ်းႁၵ်ႉၸႂ်ဝႃႈ။ မၢင်ပွၵ်ႈၼႆႉ မၼ်းယင်းၽၢၼ်ႇလႆႈယူႇ လွင်ႈတူဝ်ၼႆႉ၊ တူၺ်းၵႂႃႇတူၺ်းမႃး ယိူၼ်ႉၵႂႃႇယိူၼ်ႉမႃး ယင်းၸၢင်ႈၽၢၼ်ႇ ယင်းၸၢင်ႈပူၼ်ႉၵႂႃႇလႆႈယူႇ။ ၵေႃႈၼႆ ပေႃးၸဵပ်းၵဝ်ဢႃႈ ၸဵပ်းၵႂႃႇ ၸဵပ်းၵႂႃႇ တီႈၼႆႈ ၸႂ်ပေႃးၶႂ်ႈၶၢတ်ႇၼႃႇၶႃႈၼႆႉ၊ ၸႂ်ပေႃးၶႂ်ႈပုတ်း ၸႂ်ပေႃးၶႂ်ႈၶၢတ်ႇ တေၶၢတ်ႇယဝ်ႉ တေတၢႆယဝ်ႉ ဢလူဝ်း ယိူၼ်ႉယိူၼ်ႉၸဵပ်း ယိူၼ်ႉယိူၼ်ႉ ၸႂ်ပေႃးတေပုတ်းဢႃႈ ဢၼ်ၼၼ်ႉဢႃႈ။ ပေႃးမိူဝ်ႈဢၼ်ၸႂ်မၼ်းတေပုတ်းၼၼ်ႉၼႆ တူဝ်မၼ်းၼႆႉ မၼ်းဢမ်ႇမီးဢႃႈ၊ မၼ်းမႃးတီႈၸႂ်သဵင်ႈသဵင်ႈဢႃႈ။ ၸွင်ႇဝႃႈ ဢၼ်ႁၵ်ႉၼႃႇလိူဝ်တူဝ်ၼႆႉ မၼ်းၶိုတ်းႁၵ်ႉၸႂ်ဝႃႈ။ ပေႃးမၼ်းမႃးတီႈၸႂ်ၼႆႉ တူဝ်ပဵၼ်ႁိုဝ်ၵေႃႈ ဢမ်ႇႁူႉဢႃႈ။ မၼ်းဢမ်ႇတၼ်းႁၼ်ၶႃ ႁၼ်မိုဝ်း ႁၼ်တူဝ်သင်ဢႃႈ၊ ၵွပ်ႈပိူဝ်ႈမၼ်းႁၼ်ၸႂ်။ ၵေႃႈၼႆ ဢၼ်မၼ်းႁၵ်ႉၼႃႇလိူဝ်ၸႂ်ၼၼ်ႉ သမ်ႉပဵၼ်သင်လႃႇ၊ ပဵၼ်ၸဵပ်းဢႃႈ။ ပေႃးမၼ်းႁၼ်ၸဵပ်းမႃးယဝ်ႉၼႆၸိုင် ပိၼ်ႇတၢင်းဢွၵ်ႇ ငဵင်ႇတၢင်းဢွၵ်ႇၵေႃႈၸဵပ်း၊ ငဵင်ႇၵႂႃႇတၢင်းတူၵ်းၵေႃႈၸဵပ်း၊ ၸၢႆႉမႃးတၢင်းသၢႆႉၵေႃႈၸဵပ်း၊ ၸၢႆႉမႃးတၢင်းၶႂႃၵေႃႈၸဵပ်း၊ မႃးတၢင်းၼႃႈၵေႃႈၸဵပ်း၊ ၵႂႃႇတၢင်းလင်ၵေႃႈၸဵပ်း။ ၵဝ်ၸဵပ်း ၸဵပ်းၵဝ် ၵိူတ်ႇမႃး။ တူဝ်ၼႆႉဢမ်ႇမီးဢႃႈ၊ ၸႂ်ၼႆႉဢမ်ႇမီးဢႃႈ၊ မီးဢၼ်ၸဵပ်းၵဝ် ၵဝ်ၸဵပ်းၵႄႈ။ ၵဝ်ၼႆႉၸဵပ်းလိူဝ်ပိူၼ်ႈ၊ ပိူၼ်ႈၼႆႉဢမ်ႇမိူၼ်ၼင်ႇၸဵပ်းမိူၼ်ၵဝ်ဢႃႈ။ ယွၼ်ႉပိူဝ်ႈၵဝ်ပီးႁႃႉ၊ ယွၼ်ႉပိူဝ်ႈၵဝ်ယွမ်ႁႃႉ၊ ယွၼ်ႉၵေႃႈပိူဝ်ႈၵဝ်ထဝ်ႈႁႃႉ၊ ယွၼ်ႉပိူဝ်ႈၵဝ်ၼုမ်ႇႁႃႉ၊ ယွၼ်ႉၵေႃႈပိူဝ်ႈၵဝ်ပဵၼ်ၽူႈယိင်းႁႃႉ၊ ၼၼ်ႉၵေႃႈယွၼ်ႉပိူဝ်ႈၵဝ်ပဵၼ်ၽူႈၸၢႆးႁႃႉ၊ ၼၼ်ႉၵေႃႈယွၼ်ႉပိူဝ်ႈၵဝ်ပဵၼ်မႄႈၶၢဝ်ႁႃႉ၊ ယွၼ်ႉပိူဝ်ႈဝႃႈၵဝ်ပဵၼ်ၸဝ်ႈသၢင်ႇမုၼ်ၸၢင်းႁႃႉၼႆ။ ၵေႃႉလႂ်ၵေႃႉၼၼ်ႉၵေႃႈ တေထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ၸဵပ်းလိူဝ်သေပိူၼ်ႈသဵင်ႈသဵင်ႈ၊ ဢမ်ႇမီးၽႂ်တေၶိုတ်းတူဝ်ၸဝ်ႈၵဝ်ႇ။ တီႈတႄႉၵေႃႈ မၼ်းၸဵပ်းမိူၼ်ၵၼ်ဝႆႉၼင်ႇၵဝ်ႇ၊ မၢင်မဵဝ်းမၼ်းဢမ်ႇၸၢင်ႈလၢတ်ႈၵၼ်ၼေႃႈ။ ပေႃးဢၼ်မဵဝ်းလၢတ်ႈၵၼ်လႆႈ ပေႃးမၼ်းမီးသဵင်ႁွင်ႉၼႆတႄႉၵေႃႈ ပေႃးဢူၼ်ယဝ်ႉ ၼႂ်းထမ်ႇမယုင်ႇၼႆႉ ပေႃးဢူၼ်မေႃးၵႂႃႇမူတ်းယဝ်ႉၼႆ။ တၢင်းၼႃႈၵေႃႈၸဵပ်း တၢင်းလင်ၵေႃႈၸဵပ်း တၢင်းၵၢင်ၵေႃႈၸဵပ်း ပေႃးဢူၼ် ပေႃးမေႃး ပေႃးႁွင်ႉၵႂႃႇၵၼ်မူတ်းယဝ်ႉ။ ၵွပ်ႈပိူဝ်ႈမၼ်းဢမ်ႇၸၢင်ႈႁဵတ်းလႆႈၸိူင်ႉၼၼ်ၼႃႇ။ ၸွင်ႇဝႃႈ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်ၸဵပ်းၵဝ် ၵဝ်ၸဵပ်းၼၼ်ႉၼႃႇ။ ၵမ်းၼႆႉ မၼ်းႁၵ်ႉၼႃႇလိူဝ်ၸဵပ်းၼၼ်ႉ ပဵၼ်သင်လႃႇ၊ ပဵၼ်ၽဝမႂ်ႇ။ မၼ်းသမ်ႉတေၶိုင်ပွင်ၵၢၼ်ၸိူင်ႉႁိုဝ်လႃႇ၊ မၼ်းၵႂႃႇဝူၺ်ႇၽၢၼ်ႇ တၢင်ႇၸိူဝ်ႉတၢင်ႇလွင်ႈ ဢဝ်ဢႃႇယုင်ႇၵႂႃႇဝႆႉ တၢင်ႇတီႈတၢင်ႇတၢင်း၊ ပိူၼ်ႈႁွင်ႉဝႃႈ ပၢႆးဝေႇတၼႃႇ။ ၵမ်ႈၼမ် ပေႃးမၼ်းၸဵပ်းၶိုၼ်ႈမႃးၼႆ ႁဝ်းတေဢဝ်ဢႃႇယုႁဝ်းၼႆႉၶၢႆႉ။ ပေႃးမၼ်းယိူၼ်ႉလႆႈမႃးၼႆ မၢင်ပွၵ်ႈဢဝ်မႃးဝႆႉၸိၵ်းႁူဝ်ၼႆ မၢင်ပွၵ်ႈဢဝ်မႃးဝႆႉႁုၼ်ႈလင်ၼႆ မၢင်ပွၵ်ႈဢဝ်မႃးဝႆႉၼႃႈဢူၵ်းၼႆ မၢင်ပွၵ်ႈဢဝ်ၵႂႃႇဝႆႉတၢင်ႇတီႈတၢင်ႇတၢင်းပႅတ်ႈၼႆ မၢင်ပွၵ်ႈၵေႃႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆ ၼင်ႇႁိုဝ်မၼ်းတေသၵ်ႉသၢၼ်ႇၼႆၵေႃႈ ဝူၼ်ႉၵႂႃႇၸွတ်ႇၸွတ်ႇၼႆၵွၼ်ႇၼႆ မၼ်းတေယိူၼ်ႉလႆႈ 2 ၸူဝ်ႈမူင်းၼႆ မၼ်းၵေႃႈသမ်ႉပဵၼ်တီႈဢၼ်ယဝ်ႉၼင်ႇၵဝ်ႇ ပေႃးပဵၼ်ၸိူင်ႉၼၼ်မႃးၵေႃႈ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉ မၼ်းၶႂ်ႈဢဝ်ဢႃႇယုဝႆႉတၢင်းလႂ်ၼႆၵေႃႈ ပေႃးႁဝ်းဢမ်ႇၽိုၼ်ႉၼႆ မၼ်းတိုၼ်းဢမ်ႇၵႂႃႇလႆႈ မၼ်းတိုၼ်းပွၵ်ႈမႃးတိၵ်းတိၵ်း မၼ်းတိုၼ်းမႃးယူႇတီႈၵဝ်ႇတိၵ်းတိၵ်း မၼ်းတိုၼ်းပဵၼ်ဢၼုလေႃးမၺၢၼ်ႇ မၼ်းတိုၼ်းၵိူတ်ႇၶိုၼ်ႈတိၵ်းတိၵ်း။ ၵေႃႈၼႆ ပေႃးႁဝ်းပွႆႇၽႃႈဝၢင်းဝႆႉလင်တၢင်းၼွၵ်ႈယဝ်ႉ ႁဝ်းၸုၼ်ႉၼႂ်းၵူႈၸိူဝ်ႉၵူႈလွင်ႈႁဝ်းၼႆ တြႃးၼႆႉ မၼ်းတေႁဵတ်းၵၢၼ်။ ပေႃးဝႃႈတြႃးမၼ်းႁဵတ်းၵၢၼ်မႃးယဝ်ႉၼႆ မၼ်းတေႁတ်းႁင်းၵူၺ်း မၼ်းတေႁဵတ်းၵၢၼ်ႁင်းၵူၺ်း။ ႁဝ်းၶႂ်ႈငေႃးသိုဝ်ႈငေႃး မၼ်းတေသိုဝ်ႈပၼ်ႁဝ်းၵမ်းလဵဝ်။ ပေႃးပဵၼ်ၼၼ်မႃးၼႆၼႆႉ ၵႃႈၵၢၼ်တေလႆႈတၢႆ။ ၵူၺ်းၵႃႈ သမ်ႉယႃႇပေၵူဝ်ၼင်ႇၵဝ်ႇ။ ပေႃးႁဝ်းဝႃႈလွင်ႈတၢႆ သမ်ႉတေၵူဝ်ၵၼ်ၼႃႇ။ ဢႃႈ ပေႃးႁဵတ်းတြႃး ပေႃးတၢႆၼႆၵေႃႈ တေမႃးႁဵတ်းႁဵတ်းသင်လႃႇ။ တႃႇယူႇႁိူၼ်းၼႆႉ ယင်းဢမ်ႇပႆႇတၢႆငၢႆႈငၢႆႈလူး၊ ယင်းယူႇလႆႈတင်း 10 ပီ 20 ပီၵွၼ်ႇၼႃႇ။ ဢၼ်ၼႆႉ မႃးႁဵတ်းဝၼ်းမိူဝ်ႈၼႆႉ သမ်ႉမႃးႁႂ်ႈတၢႆၵမ်းလဵဝ်တႄႉ ဢမ်ႇပႆႇၽွမ်ႉယဝ်ႉၼႆ ၶႂ်ႈဝႃႈၸိူင်ႉၼႆၵေႃႈ တေဝႃႈဢဝ်ၵႃႈ။ ၸႂ်ဢၼ်ဢမ်ႇလီဢမ်ႇငၢမ်းၼၼ်ႉၼႃႇ၊ ၸႂ်မိူၵ်ႈၸႂ်လိူင်ႇၼၼ်ႉၼႃႇ မၼ်းတေတၢႆပႅတ်ႈ။ ၸႂ်ထွတ်ႈၸႂ်မျၢတ်ႈ ၸႂ်လီၸႂ်ငၢမ်းၼၼ်ႉၼႃႇ မၼ်းတေၵိူတ်ႇၶိုၼ်ႈ။ ဢၼ်ၼၼ်ႉၼႆႉ လီပဵၼ်ယူႇယဝ်ႉ လီတၢႆယူႇ ၵေႃႈၸႂ်မဵဝ်းၼၼ်ႉ။ ၸႂ်ႁဝ်းၼႆႉ မၼ်းမီးဢၼ်ၵၢၼ်ၶႂ်ႈယၢၵ်ႇ ၶႂ်ႈလႆႈၶႂ်ႈပဵၼ်၊ မီးၵႃႈလေႃးၽ မီးၵႃႈတေႃးသ မီးၵႃႈမေႃးႁ မႃႇၼ တိတ်ႉထိ။ ၵိုၼ်းယဝ်ႉၵေႃႈ ၵိုၼ်းထႅင်ႈ၊ ၼမ်ယဝ်ႉၵေႃႈ ၼမ်ထႅင်ႈ။ မီးၵိုဝ်ၵေႃႈ မေႃဢိမ်ႇ မေႃတိူၵ်ႈ မေႃပေႃး၊ မိူၼ်ၼင်ႇၼမ်ႉပၢင်ႇလၢႆႇ ၾူၼ်တူၵ်းပဵၼ်ပီပဵၼ်လိူၼ် ၼမ်ႉပၢင်ႇလၢႆႇ မေႃလူၼ်ႉၽင်ႇႁႂ်ႈပွၵ်ႈ၊ ဢိုၼ်ဢဝ် ဢိုၼ်ဢဝ် ဢိုၼ်ဢဝ်ၼႃႇ။ ပေႃးတေဢဝ်တၢင်းယၢၵ်ႇ ၶႂ်ႈလႆႈၶႂ်ႈပဵၼ်ၼႆႉ မၼ်းဢမ်ႇမီးမိူဝ်ႈတိူၵ်ႈႁႂ်ႈပွၵ်ႈ။ ပေႃးဢဝ်ယေႃႈတႄႉတႄႉၵေႃႈ တြႃးတႄႉၵေႃႈ မၼ်းဢမ်ႇမီးသင် မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ပေႃးႁဝ်းပွႆႇၽႃႈဝၢင်းလႆႈတၢင်းၼွၵ်ႈ ၸွင်ႇဝႃႈလၢႆးၼင်ႈႁဝ်းတႄႉ လမ်ႇလွင်ႈလိူဝ်ပိူၼ်ႈ။ မၢင်ပွၵ်ႈ ပေႃးႁဝ်းမႃးၼင်ႈၼႆ ပေႃးမၼ်းၸဵပ်းၼႆၵေႃႈ ႁဝ်းလူဝ်ႇဢဝ်ၶိုၼ်ႈသုင်ၵမ်းလဵဝ် ဢဝ်တၢင်ႇဝႆႉၼိူဝ်။ ပေႃးႁဝ်းယၢမ်ႈၼင်ႈယူဝ်းယူဝ်း ၼင်ႈထမ်ႇမတႃႇ တၢင်ႇတၢင်းတႂ်ႈၼၼ်ႉ ႁဝ်းၵေႃႈဢဝ်ၶိုၼ်ႈမႃးတၢင်ႇဝႆႉတၢင်းၼိူဝ်။ မၼ်းၸဵပ်းၼႆၵေႃႈ ဢူတ်းဢဝ် ယိူၼ်ႉဢဝ် မၼ်းတေၽၢၼ်ႇပူၼ်ႉၵႂႃႇဝႆႉ။ မၼ်းဢမ်ႇၸႂ်ႈႁဝ်းႁင်းၵူၺ်း၊ ၽြႃးပဵၼ်ၸဝ်ႈၵူႈသူႇသူႇ ပၸ်ႉၸေႇၵပုတ်ႉထၶဝ် ၵူႈသူႇသူႇ၊ မႁႃႇသႃႇဝၵ ဢၵ်ႉၶရသႃႇဝၵၶဝ် ပၵတိၶဝ်ၵေႃႈ ပိူၼ်ႈၵေႃႈႁဵတ်းမိူၼ်ႁဝ်းၼႆႉ။ ဢၼ်ပိူၼ်ႈလႆႈငၢႆႈငၢႆႈၼႆႉ ပိူၼ်ႈႁဵတ်းဝႆႉယဝ်ႉၼႃႇ၊ ပိူၼ်ႈႁဵတ်းဝႆႉၼမ်ၼႃႇ၊ ပိူၼ်ႈမႃးၸၢင်ႈမိူၼ်ႁဝ်းၼႆႉ ၼမ်ၼႃႇ။ ဢမ်ႇၸႂ်ႈဝႃႈ မႃးလႄႈ မႃးထွမ်ႇတြႃးလႄႈ လႆႈတြႃးၵမ်းလဵဝ် ဢမ်ႇၸႂ်ႈၼင်ႇၵဝ်ႇ။ ပိူၼ်ႈၵေႃႈႁဵတ်း ပိူၼ်ႈၵေႃႈဝၢၼ်ႇၸိူဝ်ႉဝၢၼ်ႇၽၼ်းၼႆ ၵဵပ်းၵဵပ်းသိမ်းသိမ်း ႁွမ်ႁွမ် ႁဵတ်းႁဵတ်းဢဝ်တိၵ်းတိၵ်းၼၼ်ႉၼႃႇ။ ပေႃးမၼ်းတဵမ်မႃးယဝ်ႉၼႆၵေႃႈ ၵမ်းဝႆႉၼင်ႇၵဝ်ႇ။ ဢီႈသင်ၵေႃႈ မၼ်းဢမ်ႇငၢႆႈၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်းတႄႉ မၼ်းၵေႃႈဢမ်ႇယၢပ်ႇၼင်ႇၵဝ်ႇ ပေႃးႁဝ်းႁဵတ်းတႄႉတႄႉ။ မိူၼ်ၼင်ႇၵွၵ်းၼမ်ႉၼၼ်ႉၼႃႇ၊ ပေႃးဝႃႈၵူၼ်ႈမၼ်းဢမ်ႇပွင်ႇၼႆၵေႃႈ ပေႃးမၼ်းတုင်းဢဝ် ပွၵ်ႈမိၵ်ႉ ပွၵ်ႈမိၵ်ႉ ပွၵ်ႈမိၵ်ႉၵေႃႈ တဵမ်မူတ်း။ ပေႃးႁဝ်းဢမ်ႇသုမ်းမႃးလၢမ်းတႄႉ ၸင်ႇဝႃႈ ႁဝ်းမႃးဝူၼ်ႉထတ်းသၢင်တူၺ်း မိူဝ်ႈဝၼ်းသွင်သၢမ်ဝၼ်းပူၼ်ႉမႃးၼႆႉ ပဵၼ်ႁိုဝ်ဝႆႉ တူဝ်ႁဝ်းၸႂ်ႁဝ်း ၸွင်ႇႁဝ်းယိူၼ်ႉလႆႈႁႃႉ။ ဢၼ်ႁဝ်းယၢမ်ႈၽိုၼ်ႉၼႆႉ သၢမ်ပွၵ်ႈၼႆႉ မၼ်းသမ်ႉၼမ်လိူဝ်ၵဝ်ႇၼႄႇ၊ ၼၼ်ႉၵေႃႈ မၼ်းသမ်ႉယွမ်းလူင်းမႃးၼႄႇ၊ ၼၼ်ႉၵေႃႈ မၼ်းၽိုၼ်ႉၼႄႇ။ ဢၼ်ၼၼ်ႉ ပွင်ႇဝႃႈ မၼ်းၶိုၼ်ႈမႃး။ ထၢတ်ႈတူဝ်ထၢတ်ႈၸႂ်ႁဝ်းၵေႃႈ ယႃႇပေၼွႆႉၸႂ်ၼင်ႇၵဝ်ႇ။ ဢလူဝ်း ပေႃးၼင်ႈလႄႈ ပေႃးၽိုၼ်ႉသမ်ႉဝႃႈသုမ်းဝႃႈၼႆၼႆႉၵေႃႈ သမ်ႉတေထၢင်ႇလဵၵ်ႉ သမ်ႉတေၸႂ်လဵၵ်ႉၼင်ႇၵဝ်ႇ၊ ၵေႃႈဢမ်ႇပဵၼ်ၸိူင်ႉၼၼ်ၼင်ႇၵဝ်ႇ။ ဢၼ်ႁဝ်းယၢမ်ႈၽိုၼ်ႉၼႆႉ မွၵ်ႈသီႇပွၵ်ႈႁႃႈပွၵ်ႈၼၼ်ႉ ၵွႆးၵွႆးသေႃးလူင်းလွႆးလွႆး။ သီႇပွၵ်ႈၵေႃႈ ပဵၼ်သၢမ်ပွၵ်ႈၵႂႃႇလႄႈ၊ သၢမ်ပွၵ်ႈၵေႃႈ ႁိုင်ၶတ်းၸႂ် ႁိုင်ၽိုၼ်ႉၼႆ သွင်ပွၵ်ႈၵႂႃႇလႄႈ၊ သွင်ပွၵ်ႈၵေႃႈ ႁိုင်ၽိုၼ်ႉၼႆ ပွၵ်ႈၼိုင်ႈၵႂႃႇလႄႈ။ ၵေႃႈၼႆၵေႃႈ ၶတ်းၸႂ် ယႃႇပေၽိုၼ်ႉၵမ်းလဵဝ်လႄႈ။ ပေႃးမၼ်းတၢင်ႇထမ်ႇမတႃႇလႄႈ မၼ်းႁၼ်ၸဵပ်းၼႆၵေႃႈ တၢင်ႇႁႂ်ႈမၼ်းသုင်သုင်လႄႈ။ ပေႃးဢဝ်ၶႂႃမႃးသၢႆႉ ယင်းပႆႇၸဵပ်းၼႆၵေႃႈ သမ်ႉၶိုၼ်းဢဝ်သၢႆႉမႃးၶႂႃလႄႈ။ ပေႃးတၢင်ႇတႅမ်ႇ မၼ်းပႆႇၸဵပ်း ဢဝ်တၢင်ႇသုင်သုင်လႄႈ။ တၢင်ႇမၼ်းတေလၢင်ႉသုတ်း ပွၵ်ႈတူဝ်ႁဝ်းၸႂ်ႁဝ်းၼၼ်ႉၼႆၵေႃႈ ႁဝ်းတေလႆႈပိုင်ႈဢိင်ဢၼ်ၼၼ်ႉ။ ၼၼ်ႉလႄႈ တၼ်ႇႁႃႇၵိလေႇသႃႇၼႆႉ မၼ်းတေတူၵ်းလႆႈၼၼ်ႉ တေလႆႈပိုင်ႈဢိင်တုၵ်ႉၶၼႆႉ။ ၼႂ်းသဵၼ်ႈတၢင်းသၢမ်သဵၼ်ႈၼႆႉ မၼ်းမီးတုၵ်ႉၶ သုၶ ဢုပဵၵ်ႉၶႃႇ။ ဢၼ်မၼ်းတေတႅပ်းတတ်း ပေႃးႁဝ်းၵႂႃႇၼႆႉ မၼ်းတေမီးတၢင်းဝႆႉသၢမ်သဵၼ်ႈ။ တၢင်းတႃႇတေၵႂႃႇၼိပ်ႉပၢၼ်ႇၼႆႉ တေလႆႈပိုင်ႈဢိင်တုၵ်ႉၶဝေႇတၼႃႇ၊ ပိုင်ႈဢိင်သုၶၵေႃႈဢမ်ႇလႆႈ၊ ပိုင်ႈဢိင်ဢုပဵၵ်ႉၶႃႇၵေႃႈဢမ်ႇလႆႈ။ တေလႆႈၽၢၼ်ႇတုၵ်ႉၶဝေႇတၼႃႇ၊ တေလႆႈၽၢၼ်ႇယၢပ်ႇ။ မိူၼ်ႁဝ်းၵႂႃႇသဵၼ်ႈတၢင်းသိုဝ်ႈသိုဝ်ႈ ပေႃးၵႂႃႇၼႆႉ မၼ်းထိုင်ဝႆး၊ ပေႃးႁဝ်းၵႂႃႇတၢင်းၵူတ်ႉၼႆ မၼ်းသမ်ႉၼၢၼ်းထိုင်၊ ပေႃးၶႂ်ႈၸဵဝ်းထိုင်ၼႆၵေႃႈ လူဝ်ႇၵႂႃႇသိုဝ်ႈသိုဝ်ႈ။ ၵူၺ်းၵႃႈ ပေႃးပဵၼ်လွႆၵေႃႈ ပဵၼ်လွႆၸၼ်ႉၼိုင်ႈ၊ ပေႃးပဵၼ်တၢင်းၼႆၵေႃႈ ပဵၼ်တၢင်းဢၼ်ယၢပ်ႇဢိတ်းၼိုင်ႈ။ ၵူၺ်းၵႃႈ ယၢပ်ႇၸိူဝ်ႉၵေႃႈယဝ်ႉ ႁဝ်းၵွႆးၵွႆးတီႇၵႂႃႇလွႆးလွႆး၊ မၼ်းမီးသဵၼ်ႈမီးၼၢမ်ၵေႃႈ တီႇဢွၵ်ႇဢေႃႈ။ မၼ်းမီးလုၵ်းမီးဢုင်ႇၵေႃႈ ထူမ်မၼ်းလီလီဢေႃႈ။ မၼ်းပဵၼ်ပႃႇႁုၵ်ႉပႃႇႁၢမ်းၼႆၵေႃႈ ၵွႆးၵွႆးတီႇထၢင်ႇၵႂႃႇလွႆးလွႆးဢေႃႈ။ ပေႃးဝႃႈမၼ်းပဵၼ်လွႆၸၼ်ႉ ၸၼ်ႉ ၸၼ်ႉသုင်သုင်ဝႆႉၼႆၵေႃႈ ပဵၼ်ႁူၺ်ႈပဵၼ်လွႆၸၼ်ႉသုင်ဝႆႉၼႆၵေႃႈ ယႃႇပေဢဝ်သင်ဝႅၵ်ႇၼၼ်ႉၼႃႇ ပေႃးၶႂ်ႈၶိုၼ်ႈဝႆး။ ယႃႇပေဝႅၵ်ႇတႂ်ႈဝႅၵ်ႇၼိူဝ်ၼၼ်ႉၼႃႇ၊ ဢမ်ႇလူဝ်ႇမီးသင် ဢမ်ႇလူဝ်ႇဢဝ်သင်ၼၼ်ႉၼႃႇ၊ လူဝ်ႇၸုၼ်ႉၽႃႈဝၢင်းပႅတ်ႈငၢႆႈငၢႆႈၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ ႁဝ်းဢမ်ႇမီးယဝ်ႉၼႃႇ တၢင်းမႆႈၸႂ်၊ တူဝ်ႁဝ်းႁင်းၵူၺ်းၼႆႉ ပဵၼ်ႁိုဝ်ၵေႃႈယဝ်ႉ။ ႁဝ်းတေသိုပ်ႇယၢင်ႈၵႂႃႇ သိုပ်ႇပႆၵႂႃႇ သိုပ်ႇၽၢႆးၵႂႃႇ။ ပေႃးၼႂ်းၵၢင်ၵႄႈၼမ်ႉပၢင်ႇလၢႆႇၼႆႉ ၼႂ်းၼမ်ႉၵႃႇမေႃးၶၼ်ႉၼႆႉ ပဵၼ်ႁိုဝ်ၵေႃႈ ႁဝ်းၵေႃႈတေဢမ်ႇၸူမ်ဢႃႈ၊ ပဵၼ်ႁိုဝ်ၵေႃႈ ႁဝ်းၵေႃႈတေဢမ်ႇလူင်းဢႃႈ၊ ပဵၼ်ႁိုဝ်ၵေႃႈ ပဵၼ်ၼၼ်ႉ ထိုင်ၸိူဝ်းၵေႃႈ ထိုင်ၸိူင်ႉၼၼ်ၼႃႇ။ ပေႃးဝႆႉၸႂ်ၸိူင်ႉၼႆ တိၵ်းတိၵ်းတႄႉ ဢၼ်ဝႃႈမၼ်းထူပ်းၺႃးၼႆႉ မၼ်းပဵၼ်လႆႈ၊ မၼ်းတိုၼ်းပဵၼ်လႆႈ၊ မၼ်းတိုၼ်းထူပ်းလႆႈၺႃးလႆႈ။ ၸင်ႇဝႃႈ လွၵ်းလၢႆးဢၼ်ၼင်ႇၼႆႉၵေႃႈ လႆႈဝႃႈပဵၼ်ဢၼ်လမ်ႇလွင်ႈၶေႃႈတီႈၼိုင်ႈၵမ်းလဵဝ်ဢႃႈ။ ပေႃးဢၼ်ပေႃးႁဝ်းဝၢင်းလွၵ်းၵႂႃႇယဝ်ႉၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉ။ ပေႃးမၼ်းႁၼ်ဝႆးၵေႃႈ မၼ်းၸဵဝ်းထိုင်ဝႆး။ မဵဝ်းၼမ်ႉမၼ်းဢႃႈ ပေႃးၼမ်ႉမၼ်းမၼ်းလီၵေႃႈ ၸဵဝ်းထိုင်ၼၼ်ႉၼႃႇ။ ပေႃးႁဝ်းမီးလူတ်ႉမီးၵႃး ပေႃးၼမ်ႉမၼ်းမၼ်းလီၼႆၵေႃႈ ၸဵဝ်းထိုင်ဝႆးၼၼ်ႉ။ ၽႆးၵေႃႈလုၵ်ႉဝႆးၼၼ်ႉၼႃႇ ပေႃးသႂ်ႇၼမ်ႉမၼ်း ၵေႃႈဝႆႉၸႂ်တီႈၼၼ်ႈၼႃႇ။ ပေႃးပဵၼ်ၼၼ်ၵေႃႈ မၼ်းတေႁွတ်ႈထိုင်ဝႆးဝႆး။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ ႁဝ်းလူဝ်ႇႁူႉပဝ်ႉမၢႆ ႁဝ်းလူဝ်ႇႁူႉၶေႃႈယင်း ယိူင်းဢၢၼ်း ဢၼ်ႁဝ်းႁႃယူႇမိူဝ်ႈလဵဝ်ၼႆႉ ႁႃသင်တႄႉ။ ပေႃးႁၼ်သမ်ႉ လူဝ်ႇႁၼ်သင်တႄႉ။ ပေႃးႁၼ်ယဝ်ႉသမ်ႉ တေလႆႈဝၢင်းၽႃႈၸိူင်ႉႁိုဝ်၊ တေလႆႈပွႆႇဝၢင်းၸိူင်ႉႁိုဝ်၊ တေလႆႈမေႃဝႆႉဝၢင်းၸႂ်ၸိူင်ႉႁိုဝ်။ ဢၼ်ၼႆႉပဵၼ်ၶေႃႈဢၼ်လမ်ႇလွင်ႈ။ ၸင်ႇဝႃႈ ႁႂ်ႈႁဝ်းႁႃၸဵပ်းဢၼ်မၼ်းၼၼ်ႉ ႁႂ်ႈႁႃတုၵ်ႉၶဢၼ်မၼ်းၼၼ်ႉ။ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶၼႆႉ မၼ်းဢမ်ႇၸၢင်ႈၵႂႃႇႁၼ်ၽႂ်ယဝ်ႉဢႃႈ။ ဢၼ်မၼ်းယင်းတိုၵ်ႉၵႂႃႇႁၼ်ပိူၼ်ႈယူႇၼႆႉ မၼ်းဢမ်ႇၸဵပ်းတႄႉတႄႉ၊ မၼ်းပႆႇတုၵ်ႉၶတႄႉတႄႉၼၼ်ႉ။ တႄႉမၼ်းယင်းၵႂႃႇဝူၼ်ႉလွင်ႈပိူၼ်ႈလွင်ႈၶဝ်လွင်ႈႁဝ်းၼႃႇ။ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶမႃး မၼ်းၸင်ႇတေႁၼ်ၵဝ်။ ပေႃးဝႃႈမၼ်းႁၼ်ၵဝ်ယဝ်ႉၼႆၵေႃႈ သမ်ႉတေလႆႈႁတ်းၸုၼ်ႉၵဝ်၊ ၸုၼ်ႉတူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးၸုၼ်ႉလႆႈ ဢၼ်ၼႆႉပိူၼ်ႈႁွင်ႉဝႃႈ ဢၼုလေႃးမၺၢၼ်ႇ။ ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ႁူဝ်သိုၵ်းလူင် ဢတ်ႉတတိတ်ႉထိၼႆႉ ၵိူတ်ႇၶိုၼ်ႈမႃး။ မီးၵဝ်လႄႈ ဢမ်ႇမီးၵဝ် သွင်ဢၼ်ၼႆႉ။ ဢၼ်ၼၼ်ႉၼႃႇ ႁဝ်းလူဝ်ႇႁတ်းႁတ်းႁၢၼ်ႁၢၼ်၊ ယႃႇပေသေလၢႆသင်၊ ယႃႇပေႁၵ်ႉတူဝ်ၵူဝ်တၢႆ၊ ယႃႇပေမႆႈၸႂ်ဢၼ်လႂ်။ ပဵၼ်ႁိုဝ်ၵေႃႈယဝ်ႉ မီးႁဝ်းၵေႃႈ ပိူၼ်ႈပဵၼ်လႆႈယူႇ။ ပၢၼ်သိုပ်ႇပၢၼ် မၼ်းၸၢင်ႈဝႃႈလႆႈ ၶိင်ႇၶႃႈၶၢဝ်းယၢမ်းမၼ်းၼႆႉ ပေႃးမၼ်းပဵၼ်မႃးၼႆႉ ဢမ်ႇၶႂ်ႈၽၢတ်ႇၵေႃႈ ၵႃႈၵႃႈတေလႆႈၽၢတ်ႇ၊ ဢမ်ႇၶႂ်ႈယၢၼ်ၵေႃႈ ၵႃႈၵႃႈတေလႆႈယၢၼ်။ ႁၵ်ႉၵၼ်တၢၼ်ႇႁိုဝ်ၼႆၵေႃႈ တိုၼ်းတေလႆႈၽၢတ်ႇၵၼ်မၼ်ႈမၼ်ႈ။ မီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း မီးလုၵ်ႈမီးလၢၼ် မီးဝၢၼ်ႈမီးမိူင်းတၢၼ်ႇႁိုဝ်ၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းၽၢတ်ႇၵေႃႈ တိုၼ်းတေလႆႈၽၢတ်ႇ။ ဝႆႉၸႂ်ၸိူင်ႉၼႆ။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်ႁဝ်းတေသိုပ်ႇ တေၶၢမ်ႈၵႂႃႇတႃႈပုၼ်ႉၼၼ်ႉ ၵွပ်ႈပိူဝ်ႈသင်ၼႃႇ ဢၼ်မၼ်းၸၢင်ႈမႃးယႃႉမႃးၵဝ်းႁဝ်းၼၼ်ႉ ႁူဝ်သိုၵ်းလူင်ဢတ်ႉတၼၼ်ႉၼႃႇ မၼ်းမႃးၵူႈၽၢႆႇၵူႈပၢႆး သူၼ်းၵူႈၽၢႆႇၵူႈပၢႆး။ တႃႇတေလႆႈထူပ်းမၼ်းၵေႃႈ ဢမ်ႇငၢႆႈငၢႆႈ။ ဢတ်ႉတတူဝ်ၼၼ်ႉ ႁူဝ်သိုၵ်းလူင်ၼၼ်ႉ ၵွပ်ႈပိူဝ်ႈမၼ်းပွႆႇလုၵ်ႈၼွင်ႉတပႄးမၼ်းမႃးတိၵ်းတိၵ်းၼႆႉၼႃႇ မၼ်းမႃးယႃႉႁဝ်းယူႇတီႈၼၼ်ႈၼႆႉ။ ၸူၼ်ၵေႃႈမီး လုၵ်ႈၼွင်ႉတပႄးၵေႃႈမီး မႃးယႃႉၵဝ်း တင်းတႂ်ႈတင်းၼိူဝ် သေႇတၢင်းသၢႆႉတၢင်းၶႂႃ သေႇတၢင်းႁူတၢင်းတႃ သေႇတၢင်းႁူးလင် သေႇတၢင်းသူပ်း သေႇတၢင်းတူဝ် ၵႃႈၸူဝ်ႈတေထူပ်းၺႃးမၼ်း ငၢႆႈငၢႆႈ ဢတ်ႉတတူဝ်ၼႆႉ။ ပေႃးႁဝ်းထူပ်းၺႃးမၼ်းယဝ်ႉၼႆၸိုင် ယႃႇပေၵူဝ်မၼ်း။ ပေႃးၵူဝ်မၼ်းၵေႃႈၵႂၢႆး တႃႇတေၶိုၼ်းမႃးထူပ်းမၼ်းၵေႃႈ ဢမ်ႇငၢႆႈငၢႆႈ။ ၸႂ်ႉၶိင်ႇ ၸႂ်ႉၶၢဝ်း ၸႂ်ႉယၢမ်းထႅင်ႈ။ ၸင်ႇဝႃႈ ပေႃးမၼ်းၸဵပ်းမႃး တေတၢႆဢႃႈ ၶႃတေပုတ်းဢႃႈ ၸႂ်တေၶၢတ်ႇဢႃႈ တေႁဵတ်းၸိူင်ႉႁိုဝ်လႃႇၼႆ တေၶၢမ်ႇလႆႈယူႇႁႃႉ။ ပေႃးပဵၼ်ၸိူင်ႉၼၼ်မႃးၼႆ ယႃႇပေမီးၸႂ်ယွၼ်ႇယၢၼ်းၼၼ်ႉၼႃႇ။ ပေႃးမၼ်းမႃးၵေႃႈ ပဵၼ်ႁိုဝ်ၵေႃႈ ပဵၼ်ၵႂႃႇ။ မၼ်းတေပဵၼ်ၸိူင်ႉႁိုဝ် မၼ်းတေတၢႆၵေႃႈ ပွႆႇမၼ်းတၢႆလႄႈၼႃႇ ဝႆႉၸႂ်တီႈၼႆႈ။ တိူၵ်ႈတိူၵ်ႈမၼ်းၵေႃႈ တေဝႃႈတၢႆဢမ်ႇႁၼ်မုၼ်ၸဝ်ႈၵေႃႈ သမ်ႉဢမ်ႇၸႂ်ႈၼေႃႈ။ တၢႆၵူဝ်ပိူၼ်ႈဢမ်ႇႁၼ်ၸႂ်ၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇ။ ပိူၼ်ႈတေႁဵတ်းပၼ်ၵူၺ်း ဝႆႉၸႂ်တီႈၼႆႈ။ မၼ်းၸၢင်ႈမီးၸၢင်ႈယၢၼ်ႇ ပေႃးၵဝ်လႃႈလီႈမႃးတၢႆၵႂႃႇၼႆ လုၵ်ႈၵဝ်ၵေႃႈဢမ်ႇႁၼ် ပီႈၼွင်ႉၵဝ်ၵေႃႈဢမ်ႇႁၼ်ၼႆ တေႁဵတ်းႁိုဝ်ၼႆ။ မဵဝ်းၵိလေႇသႃႇၼႆႉ မၼ်းမေႃမႃးယႃႉမႃးၼိတ်ႉၸၢၵ်ႈ မႃးသေႃႇမႃးသူၼ်း ၵူႈၸိူဝ်ႉၵူႈလွင်ႈ၊ မၢင်ပွၵ်ႈၵေႃႈ သေႃႇဢၼ်ၸၢမ်း မၢင်ပွၵ်ႈၵေႃႈ သေႃႇဢၼ်ဢူၼ်ႈ။ ယႃႇပေထွမ်ႇမၢင်ဢၼ်။ ၼၼ်ႉမၼ်းပဵၼ်ပရိဝၢၼ်းမၼ်းၵူၺ်း ပဵၼ်လုၵ်ႈၼွင်ႉမၼ်းၵူၺ်း ပဵၼ်တပႄးမၼ်းၵူၺ်း။ ႁဝ်းလူဝ်ႇၶဝ်ႈၵႂႃႇႁႃငဝ်ႈမၼ်းၵမ်းလဵဝ်ဢႃႈ။ ၼင်ႇႁိုဝ်မၼ်းတေယဝ်ႉပႅတ်ႈသဵင်ႈသဵင်ႈၼၼ်ႉ။ ပေႃးတိုၵ်ႉၵႂႃႇတေႃႇသူႈၵပ်းလုၵ်ႈၼွင်ႉတပႄးမၼ်းတႄႉ မၼ်းၵိၼ်ပျေႃႇ ႁဝ်းတေထူပ်းၺႃးမၼ်းၵေႃႈ ဢမ်ႇငၢႆႈငၢႆႈ။ သင်ဝႃႈႁဝ်းထူပ်းၺႃးမၼ်းယဝ်ႉၼႆၵေႃႈ မၼ်းၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵူၺ်း လွင်ႈတၢင်းတႅပ်းတတ်းသိၼ်ၸႂ်ႁဝ်းၼႆႉ ပေႃးႁဝ်းႁတ်းၼႆၵေႃႈ ၶဝ်ႈၵႂႃႇၵမ်းလဵဝ်။ ပေႃးၺႃးမိူဝ်ႈၼၼ်ႉမႃး ပေႃးႁဝ်းဢမ်ႇႁတ်းၼႆၵေႃႈ ထွႆပွၵ်ႈၶိုၼ်းၼေႃႈ ၵႃႈၸူဝ်ႈတေလႆႈမႃးထူပ်းၺႃးတူဝ်ၼၼ်ႉၶိုၼ်းၼႆ ဢမ်ႇငၢႆႈငၢႆႈ။ ၸႂ်ႉၶိင်ႇၸႂ်ႉၶၢဝ်းတႄႉတႄႉ။ ပေႃးဝႃႈသင်ၼႆ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းယဝ်ႉၼႆသင် ၵၢၼ်တၢင်းႁေႃတၢင်းႁိူၼ်း ၵၢၼ်ႁဵတ်းၵၢၼ်ႁႃႁဝ်းၼမ်ယဝ်ႉၼႆၵေႃႈ မၼ်းၶႅၼ်းယၢၼ်ၵႆမၼ်းယဝ်ႉဝႃႈ။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းမီးၶိင်ႇမီးၶၢဝ်းမီးယၢမ်းၼႆႉ ႁဝ်းၵေႃႈဝူၼ်ႉဝႃႈ ဢေႃႈ ၵႃႈၸူဝ်ႈၵဝ်တေလႆႈမႃးႁဵတ်းၼႆႉ ဢမ်ႇငၢႆႈငၢႆႈ၊ ၵဝ်ၵေႃႈဝႆႉၵၢၼ်ဝႆႉငၢၼ်း သင်ႇတႂ်ႈသင်ႇၼိူဝ် ၵႃႈၸူဝ်ႈတေမီးၶိင်ႇမီးၶၢဝ်းမီးယၢမ်းၼႆႉ ၼႆၵေႃႈ ပိူၼ်ႈႁဵတ်းယူႇ ပိူၼ်ႈပိုတ်ႇယူႇ။ ႁဝ်းဝႃႈၼႂ်းဝႃႇ 3 လိူၼ်ၼႆႉၼႃႇ သၢမ်ပွၵ်ႈၼႆႉၵေႃႈ ၵဝ်ၵေႃႈယင်းမီးၶိင်ႇမီးၶၢဝ်း ပွၵ်ႈၼိုင်ႈသွင်ပွၵ်ႈၵူၺ်းၼႆႉ။ ပီၼိုင်ႈၼႆႉ ၵဝ်ၵေႃႈဢမ်ႇလႆႈႁဵတ်းၵၢၼ်မၼ်းတႄႉတႄႉ။ ဢႃႇႁႃႇရတၢင်းတူဝ်တၢင်းသူပ်းတႄႉၵေႃႈလဵင်ႉယူႇ ၵူၺ်းၵႃႈ ဢႃႇႁႃႇရတၢင်းၸႂ်ၼႆႉ ၵဝ်ၵေႃႈဢမ်ႇလႆႈလဵင်ႉမၼ်း ၵေႃႈဝႆႉသႂ်ႇတီႈၼႆႈ။ ပေႃးဝႆႉသႂ်ႇတီႈၼႆႈ ႁဝ်းၶႂ်ႈဝူၼ်ႉၸိူင်ႉၵေႃႈယဝ်ႉ ၼင်ႇႁဝ်းပေႃးတေၵိူတ်ႇသင်ႇဝေႇၵတြႃး။ ၵွပ်ႈပိူဝ်ႈႁႅင်းသင်ႇဝေႇၵတြႃးၼၼ်ႉၼႆႉ မၼ်းတေဢွၼ်ႁႂ်ႈႁဝ်းမီးလွင်ႈတၢင်းၼမ်ႉၵတ်ႉ မီးလွင်ႈတၢင်းၶတ်းၸႂ်။ ပေႃးႁဝ်းဢမ်ႇမီးႁႅင်းသင်ႇဝေႇၵတြႃးၼႆၸိုင် တၢၼ်ႇႁဝ်းတေႁတ်းၵႂႃႇတၢင်းၼႃႈၼႆႉ ဢမ်ႇပေႃးၶႂ်ႈႁတ်း။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁဝ်းယင်းမီးလွင်ႈတၢင်းမႆႈၸႂ် မီးလွင်ႈတၢင်းႁူင်ႇတႂ်ႈႁူင်ႇၼိူဝ် မႆႈၸႂ်ဢၼ်ၼႆႉဢၼ်ၼၼ်ႉယူႇ။ ၸွင်ႇဝႃႈ ၵူႈၸိူဝ်ႉၵူႈလွင်ႈၼႆႉ ပေႃးႁဝ်းႁတ်းတႅပ်းတတ်းဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း သိတႄႉႁဝ်းႁၵ်ႉမႃးလိူဝ်ပိူၼ်ႈၼႆႉ ယင်းဢမ်ႇၸႂ်ႈၶွင်ႁဝ်း ႁဝ်းယင်းၸုၼ်ႉလႆႈၼႆၵေႃႈ တၢင်ႇၸိူဝ်ႉတၢင်ႇလွင်ႈၼႆႉ ပဵၼ်လွင်ႈလဵၵ်ႉတႄႉသဵင်ႈသဵင်ႈ ဢမ်ႇၸႂ်ႈပဵၼ်လွင်ႈယႂ်ႇႁႂ်ႈ ၵူၺ်းၵႃႈ ပေႃးဢဝ်ၼႂ်းတိုၵ်ႉတိုၵ်ႉမၼ်းဝႃႈၼၼ်ႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ မၼ်းတေၽုတ်းမႃးၵမ်းလဵဝ်။ ဢၼ်ႁဝ်းမႆႈၸႂ်ၼႃႇလိူဝ်ပိူၼ်ႈၼၼ်ႉ ဢီႈသင်ၽုတ်းမႃးၵေႃႈယဝ်ႉ။ ႁဝ်းၸႂ်ႉဢႃႇယုဢသၢၵ်ႈမႃး မွၵ်ႈၵႃႈၵၢင်ၵူၼ်းယဝ်ႉၼႆသင် ၸမ်တေတၢႆယဝ်ႉၼၼ်ႉၼႆသင်ၼႆႉ ဢၼ်မီးၵႃႈမီးၶၼ်လိူဝ်သေတြႃးၼႆႉ မၼ်းမီးဢၼ်လႂ်ယဝ်ႉ ဝႆႉၸႂ်ၼႆႉ ပဵၼ်ႁိုဝ်ၵေႃႈယဝ်ႉ။ ၼႂ်းၽဝၸၢတ်ႈပၢၼ်ၼႆႉ မိူဝ်ႈယင်းတိုၵ်ႉၵႂႃႇလႆႈပႆလႆႈ မိူဝ်ႈယင်းတိုၵ်ႉမီးႁူလီတႃလီယူႇ ၵဝ်လီၶတ်းၸႂ်ၵႂႃႇ လွႆးလွႆးၵေႃႈလႆႈ ဝႆးဝႆးၵေႃႈၶႅၼ်းလီ မႅၼ်ႈၵေႃႈ ၵဝ်တေဢမ်ႇသုမ်းယဝ်ႉ ၵမ်းၼႆႉလႄႈ မၼ်းၶႂ်ႈသင်ႇႁႂ်ႈယၢႆႉႁႂ်ႈၶၢႆႉႁႂ်ႈ ၵဝ်တိုၼ်းတေဢမ်ႇၸွမ်းၸႂ်မၼ်းယဝ်ႉၼႆႉ လၢႆးပေႉမၼ်းၼႆႉ မီးဢၼ်ၼႆႉ။ တႄႉႁဝ်းၶႂ်ႈဝူၼ်ႉၸိူင်ႉ ယၢၼ်ႇပိၺ်ႇၺႃႇ ၶႂ်ႈၽႆးၽၢႆၶိုၼ်ႈၵေႃႈယဝ်ႉဢႃႈ။ ပေႃးႁဝ်းယင်းယွမ်းသုမ်းဢတ်ႉတၼၼ်ႉၼႆၸိုင် မၼ်းၵေႃႈဢမ်ႇမီးၽွၼ်းလီဢႃႈ။ ၸွင်ႇဝႃႈ လၢႆးဢၼ်ႁဝ်းၼင်ႈၼႆႉ ပေႃးမၼ်းၼင်ႈၵမ်းလဵဝ် ပေႃး 5 မိၼိတ်ႉ ႁၼ်ၸဵပ်းၵမ်းလဵဝ် ႁၼ်တုၵ်ႉၶၵမ်းလဵဝ်တႄႉၵေႃႈ ႁႃတီႈဝႃႈဢမ်ႇမီး။ ယႃႇပေၵူဝ် မၼ်းလူဝ်ႇႁၼ်ဢၼ်ၼၼ်ႉၵူၺ်း တီႈတႄႉမၼ်း ယႃႇပေၶႂ်ႈသၵ်းသႃႇ။ ပေႃးႁဝ်းယင်းၼင်ႈႁၼ်ၸဵပ်းယူႇၼႆတႄႉၵေႃႈ ဢဝ်ပုင်ႇမၢၼ်ႇၵေႃႈလႆႈ တူၺ်းၸႂ်ႁဝ်းၵွၼ်ႇၼၼ်ႉၼႃႇ၊ ၸႂ်ႁဝ်းတေမီးႁႅင်းတႃႇတေတေႃႇသူႈမၼ်းယူႇႁႃႉ၊ မၼ်းမၢၼ်ႇႁဝ်းႁႃႉ တူဝ်ႁဝ်းၸႂ်ႁဝ်းၼႆႉ။ ပေႃးမၢၼ်ႇယဝ်ႉၼႆၵေႃႈ ႁဝ်းၶႂ်ႈသူႈၵေႃႈသူႈ မၼ်းတူၼ် 4 တူၼ် 5 တူၼ် 6 တူၼ် 7 ၵွႆးၵွႆး တူဝ်ႈၶိုၼ်ႈ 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 မိူၼ်တူဝ်ထူပ်းၸဝ်ႈသြႃႇႁဝ်းၵေႃႈ ယၢမ်ႈႁဵတ်းမႃးၵေႃႈ ႁဵတ်းၸိူင်ႉၼၼ် ၵူႈပွၵ်ႈ ႁဵတ်းၵၢၼ်တြႃးၼႆႉ။ ပေႃးဝႃႈ 3 ဝၼ်းမႃးၼႆၵေႃႈ ႁဵတ်းမၢၼ်ႇ ပေႃးမၼ်းမၢၼ်ႇမႃးယဝ်ႉ ႁဝ်းၵိၼ်မၢၼ်ႇ ယူႇမၢၼ်ႇ ၼွၼ်းမၢၼ်ႇ မၼ်းၼိမ်မႃး ပေႃးမၼ်းၼင်ႈၵေႃႈ ၸဵပ်းၵမ်းလဵဝ်ဢႃႈ၊ မၼ်းဢမ်ႇတၼ်းၵႂႃႇဝူၼ်ႉသီႇဝူၼ်ႉႁႃႈသင်ဢႃႈ။ တႄႇဝႃႈ မိူဝ်ႈဢၼ်ၶိင်ႇၶႃႈၶၢဝ်းယၢမ်းႁဝ်းလိုဝ်ႈ ႁဝ်းၵေႃႈလူဝ်ႇလိုဝ်ႈပၼ်လီလီ။ ပေႃးႁဝ်းမႃးၼင်ႈယဝ်ႉၼႆၸိုင် မၼ်းဢမ်ႇၶႂ်ႈလပ်း၊ ပေႃးႁဝ်းလိုဝ်ႈပၼ်လီၼႆႉ ပေႃးႁဝ်းဢမ်ႇလိုဝ်ႈပၼ်လီၼႆႉ ပေႃးႁဝ်းမႃးၼင်ႈၼႆ ငဝ်လပ်းၼႆႉတီႈၼႃႇ။ ပေႃးဢမ်ႇငဝ်လပ်းၼႆၵေႃႈ မၼ်းဢမ်ႇပွင်ႇသင်ဢႃႈ၊ ၸႂ်ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ မၼ်းလၢႆၸိူဝ်ႉလၢႆလွင်ႈဢႃႈ၊ မၼ်းဢမ်ႇပေႃး ပိူၼ်ႈႁွင်ႉဝႃႈ မၼ်းဢမ်ႇဢိမ်ႇတူဝ်။ ပေႃးၶိင်ႇၶႃႈၶၢဝ်းယၢမ်းႁဝ်းၵိၼ် ႁဝ်းလႆႈၵိၼ်မၢၼ်ႇမၢၼ်ႇ၊ ၶိင်ႇၶႃႈၶၢဝ်းယၢမ်းႁဝ်းၼွၼ်း ႁဝ်းလႆႈၼွၼ်းမၢၼ်ႇမၢၼ်ႇ။ ႁဝ်းဝႃႈတီႈၵေႇသုတ်းမၼ်းၼႆႉ ၶႂ်ႈၼွၼ်း ၶႂ်ႈၼွၼ်းၵေႃႈယဝ်ႉဢႃႈ။ ၵၢင်ၶမ်ႈၼႆႉ တီႈၵေႇသုတ်းမၼ်းၼႆႉ ႁဝ်းလူဝ်ႇလိုဝ်ႈပၼ်ၼႆ မွၵ်ႈ 6 ၸူဝ်ႈမူင်း 6 ၼႃႇရီၼႆႉ လူဝ်ႇလႆႈလိုဝ်ႈပၼ်လီလီ။ ၶႂ်ႈလပ်း ၶႂ်ႈလပ်းၼႆၵေႃႈ ဝူၼ်ႉဝၢင်းပဵၼ်ဢၼတ်ႉတ။ မိူဝ်ႈႁဝ်းၼွၼ်းၵေႃႈလီ မိူဝ်ႈႁဝ်းၵႂႃႇၵေႃႈလီ မိူဝ်ႈႁဝ်းပႆၵေႃႈလီ ပေႃးပဵၼ်လႆႈတႄႉၵေႃႈ ႁဝ်းဢမ်ႇလူဝ်ႇဢုပ်ႇလူဝ်ႇလၢတ်ႈၼႆ လီလိူဝ်ပိူၼ်ႈ။ ဢၼ်ၼႆႉၵေႃႈ ပေႃးထိုင်ၶိင်ႇမိူဝ်ႈႁဝ်းမႃးတေႃႇသူႈၼႆတႄႉ မၼ်းဢမ်ႇႁိူဝ်ႉ ၺၢၼ်ႇပိၺ်ႇၺႃႇၵေႃႈၵိူတ်ႇ။ ဢၼ်ၼႆႉ ႁဝ်းဝႃႈ တူဝ်ထူပ်းတီႈၸဝ်ႈသြႃႇ ယၢမ်ႈႁဵတ်းမႃးၼႆႉ ႁဵတ်းၸိူင်ႉၼၼ်။ ႁဝ်းဝႃႈ 3 ဝၼ်းၼႆၵေႃႈ ဝၼ်းလႂ် 2 ၸူဝ်ႈမူင်းၼႆ ပွၵ်ႈလႂ် 2 ၸူဝ်ႈမူင်း ဝၼ်းလႂ် သီႇပွၵ်ႈ ႁဵတ်းမၢၼ်ႇမၢၼ်ႇ ပေႃးမၼ်းၼိမ်မႃးယဝ်ႉၵေႃႈ မိူဝ်ႈၼႆႉၵေႃႈ လီၶိုၼ်ႈဢႃႈ။ ဝၼ်းထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်းၼႆႉၵေႃႈ လီဢၢၼ်းၶိုၼ်ႈ 10 ၸူဝ်ႈမူင်း ၶိုၼ်ႈသမ်ႉ တေၶိုၼ်ႈၶိင်ႇလႂ်လႃႇ။ ဢဝ် ပေႃးၶႂ်ႈပေႃးမိူဝ်ႈလဵဝ်ပိူၼ်ႈၼႆၵေႃႈ ၼင်ႈၼႃႇရီႇ 12 တေႃႇထိုင် 3 မူင်း၊ ပေႃးဢမ်ႇၶႂ်ႈပေႃးမိူဝ်ႈလဵဝ်ပိူၼ်ႈၼႆၵေႃႈ ၼင်ႈ 1 မူင်း တေႃႇထိုင် 4 မူင်း။ ဢၼ်ၼႆႉလႆႈယဝ်ႉၼႃႇ 3 ၸူဝ်ႈမူင်း။ ၵေႃႈၼႆ ပေႃးၵၢင်ၶိုၼ်းမႃးၼႆ ပေႃး 6 မူင်း တေႃႇထိုင် 9 မူင်း ဢၼ်ၼႆႉ 10 ၸူဝ်ႈမူင်းဢႃႈ ၼိုင်ႈဝၼ်းၼႆႉ ဝၼ်းထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်း။ ၵေႃႈၼႆ ပေႃးဝၼ်းထူၼ်ႈၸဵတ်း ထူၼ်ႈပႅတ်ႇ ထူၼ်ႈၵဝ်ႈမႃးၼႆၶႃႈ ၵေႃႈလီၶိုၼ်ႈ 12 ၸူဝ်ႈမူင်း။ ၶိုၼ်ႈ 12 ၸူဝ်ႈမူင်း ၸိူင်ႉႁိုဝ်လႃႇ၊ ၵၢင်ၼႂ်ၸဝ်ႉ 2 ၸူဝ်ႈမူင်း ပၢႆးၶိုၼ်ႈ 2 ၸူဝ်ႈမူင်း။ ၵွပ်ႈပိူဝ်ႈၵူၼ်းႁဝ်းၵမ်ႈၼမ်ၼႆႉ မၼ်းတေမႆႈၸႂ်လွင်ႈၵိၼ်ၼေႃႈ။ ၵေႃႈပေႃးမၼ်းႁဵတ်းၵၢၼ်တြႃးၵေႃႈ မိူဝ်ႈၼႆႉၵေႃႈ ဢမ်ႇလႆႈၵိၼ်ၶဝ်ႈလူးၼႆ သမ်ႉတေၵႂႃႇထၢင်ႇၼႆၼၼ်ႉၼႃႇ။ တီႈတႄႉၵေႃႈ မၼ်းၵေႃႈသမ်ႉလူဝ်ႇၵိၼ်ၼၼ်ႉၼႃႇၼေႃႈ။ ၵူၺ်းၵႃႈ ဢၼ်မၼ်းသၢင်ႇထုၵ်ႇလိူဝ်ပိူၼ်ႈၼႆႉ ၵၢင်ဝၼ်းၼႆႉ ၵၢင်ၶမ်ႈ မၼ်းဢမ်ႇပေႃးလႆႈမႆႈၸႂ်။ ၼမ်ႉၼႆႉ မၼ်းဢမ်ႇဢၢပ်ႇၵေႃႈ ယင်းဢမ်ႇပဵၼ်သင်။ ဝၼ်းသွင်ဝၼ်း ဢမ်ႇဢၢပ်ႇၵေႃႈ ယင်းဢမ်ႇပဵၼ်သင်။ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇ။ ၵၢင်ၶိုၼ်းမႃးၼႆႉၵေႃႈ ၶႅၼ်းလီဢႃႈ ဢမ်ႇလူဝ်ႇႁဵတ်းသင်ဢႃႈ။ ဢၼ်မၼ်းသၢင်ႇထုၵ်ႇလိူဝ်ပိူၼ်ႈၼႆႉ ၵၢင်ၶိုၼ်းၼႃႇ။ လႄႈၵေႃႈ ၼႆႁဝ်းဝႃႈ ပေႃး 12 ၸူဝ်ႈမူင်းၼႆၼႆႉ ၵၢင်ၼႂ်ၸဝ်ႉၼႆႉ ပၢႆးၶိုၼ်ႈၼႆႉ 4 ၸူဝ်ႈမူင်းၼႃႇ။ ၵေႃႈၼႆ ပေႃးတေဢဝ် 12 ၸူဝ်ႈမူင်းၼႆၼႆႉ ဢဝ်တင်ႈတႄႇၼႃႇရီႇ 1 မူင်း တေႃႇထိုင်ႁွတ်ႈထိုင် 8 မူင်း။ ပေႃးဢမ်ႇၸႂ်ႈၼႆၵေႃႈ ၼင်ႈထိုင် 1 မူင်းထိုင် 4 မူင်း ပဵၼ် 3 ၸူဝ်ႈမူင်း ပဵၼ် 7 ၸူဝ်ႈမူင်း။ ပေႃးတေၼင်ႈသိုပ်ႇၵႂႃႇ 5 ၸူဝ်ႈမူင်းၼႆၵေႃႈ ဢဝ်တင်ႈတႄႇ 6 မူင်း တေႃႇထိုင်တဵင်ႈၶိုၼ်းၼႆ ၸိူင်ႉၼႆ။ ႁဵတ်းၸိူင်ႉၼႆ မွၵ်ႈ 3 ဝၼ်း။ ပေႃးႁဵတ်းၸိူင်ႉၼႆ မွၵ်ႈ 3 ဝၼ်းယဝ်ႉၼႆၵေႃႈ ပေႃးၶႂ်ႈၶိုၼ်ႈလူတ်ႈၵမ်းလဵဝ် ၼင်ႈပွၵ်ႈလႂ် ႁိုင်ပဵၼ် 6 ၸူဝ်ႈမူင်း ၵမ်ႈၼမ်လႆႈၶိုၼ်ႈ မိူဝ်ႈၵၢင်ဝၼ်းၼႆႉ ၵၢင်ၶိုၼ်းၼႃႇ မိူဝ်ႈၸဝ်ႈသြႃႇႁဵတ်းတြႃးၼႃႇ။ မၢင်ပွၵ်ႈၵေႃႈ ၼင်ႈၼႃႇရီႇ 12၊ ပေႃးတေဢဝ်ၵၢင်ဝၼ်းၼႆၵေႃႈ ၼင်ႈၼႃႇရီႇ 12 ၵၢင်ဝၼ်းၼႆႉ တေႃႇထိုင်ၼႃႇရီႇ 12 ၵၢင်ၶိုၼ်း။ ႁဵတ်းၸိူင်ႉၼႆ ပေႃးဢမ်ႇပဵၼ်ၸိူင်ႉၼၼ်ၼႆၵေႃႈ ၼင်ႈတေႃႇထိုင် 6 မူင်း ၵၢင်ၶိုၼ်းၼႆႉ တေႃႇထိုင်မိူင်းလႅင်း 6 မူင်းၵၢင်ၸဝ်ႉ။ ဢၼ်ၼႆႉၵေႃႈ မၼ်းလႆႈ 12 ၸူဝ်ႈမူင်းၵမ်းလဵဝ်။ ၵူၺ်းၵႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်း ပိူၼ်ႈၼင်ႈၵေႃႈ သမ်ႉလူဝ်ႇလႆႈၼင်ႈၸွမ်းပိူၼ်ႈၶိုၼ်း။ ဢၼ်ပိူၼ်ႈဝၢင်းဝႆႉၼႆႉ ႁဝ်းတေဢမ်ႇၽိတ်းပၵ်းပိူင်။ ပေႃးထိုင် 6 မူင်းၵေႃႈ ႁဝ်းၵေႃႈလိုဝ်ႈလႅဝ်ၼႃႇ၊ ပေႃးလိုဝ်ႈၵေႃႈ ၵိၼ်ၶဝ်ႈၵိၼ်ယၢင်ႇလဵပ်ႈလွႆႉ၊ ပေႃး 8 မူင်း သမ်ႉၶိုၼ်းမႃးသိုပ်ႇၼင်ႈၵႂႃႇ ပုင်ႇမၢၼ်ႇၶိုၼ်း။ ၵေႃႈလႆႈ ပေႃးဝၼ်းထူၼ်ႈသွင်မႃးၼႆႉ ႁဝ်းသမ်ႉၶိုၼ်းသိုပ်ႇၼင်ႈ ၼႃႇရီႇ 6 မူင်း ၵၢင်ၶိုၼ်းၼၼ်ႉၼႃႇ တေႃႇထိုင် 6 မူင်းမိူင်းလႅင်း 2 ဝၼ်းထတ်းၵၼ်။ ၵေႃႈလႆႈသမ်ႉႁဵတ်းထႅင်ႈ 3 ဝၼ်းထတ်းၵၼ်ၼႃႇ၊ ပေႃးႁိုဝ်လီၼႆႉ ပွၵ်ႈလႆႈ 3 ဝၼ်း 3 ဝၼ်းထတ်းၵၼ်ၼႃႇ။ ႁဝ်းဝႃႈ 10 ၸူဝ်ႈမူင်း 3 ဝၼ်းထတ်းၵၼ်၊ 12 ၸူဝ်ႈမူင်း 3 ဝၼ်းထတ်းၵၼ် ၸိူင်ႉၼႆ။ ၼႆႉယဝ်ႉၵေႃႈ 16 ၸူဝ်ႈမူင်း 3 ဝၼ်းထတ်းၵၼ်ၼႆႉၼႃႇ။ ပေႃးႁဵတ်းထိုင်တၢၼ်ႇၼၼ်ႉမႃးၼႆႉ ၸႂ်မၼ်းၸင်ႇတေယွမ်းႁပ်ႉလႆႈ။ ပေႃးၸႂ်မၼ်းယွမ်းႁပ်ႉလႆႈယဝ်ႉၼႆၵေႃႈ ပေႃးမၼ်းၼင်ႈၵေႃႈၸဵပ်း၊ ပေႃးၸဵပ်းယဝ်ႉၵေႃႈ လွင်ႈဢၼ်မႃးယႃႉမႃးၵဝ်း တၢင်းၼွၵ်ႈတၢင်းသင် မၼ်းဢမ်ႇမီးဢႃႈ။ ပေႃးမၼ်းဢမ်ႇမီးဢႃႈၵေႃႈ ၵႂၢမ်းၵေႃႈ မၼ်းၸူႉၵမ်းလဵဝ်။ ပေႃးမၼ်းၸူႉၵမ်းလဵဝ်ၼႆၵေႃႈ ပေႃးမၼ်းတေမႃးတႄႉတႄႉ ဢၼ်ဝႃႈၼႆႉ ၵမ်းၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇၸႂ်ႈလူဝ်ႇၼမ်ၼမ်တၢၼ်ႇၼၼ်ႉ။ ပေႃးမၼ်းၼင်ႈဢႆႈ မွၵ်ႈ 5 မိၼိတ်ႉ 10 မိၼိတ်ႉၵေႃႈ ႁဵတ်းၵၢၼ်ၵမ်းလဵဝ် တြႃးၼႆႉ။ ပေႃးမၼ်းႁဵတ်းၵၢၼ်ၵမ်းလဵဝ်ၵေႃႈ ပေႃးႁဝ်းတေပေႃးၵေႃႈ မၼ်းၵေႃႈႁူႉတၢင်းဢၢႆမၼ်းၼင်ႇၵဝ်ႇ။ ၵဝ်ပေႃးယၢမ်ႈၼင်ႈမႃးပဵၼ် 3 ၸူဝ်ႈမူင်း 4 ၸူဝ်ႈမူင်း 6 ၸူဝ်ႈမူင်း 10 ၸူဝ်ႈမူင်းၵေႃႈ 12 ၸူဝ်ႈမူင်းၵေႃႈ ယၢမ်ႈၼင်ႈမႃးယဝ်ႉ၊ 14 ၸူဝ်ႈမူင်းၵေႃႈ ယၢမ်ႈၼင်ႈမႃးယဝ်ႉ။ သမ်ႉၼႆႉမႃးၵႃႉၼႆႉ 2 ၸူဝ်ႈမူင်းၼႆႉ မၼ်းၶိုၵ်ႉယဝ်ႉဢႃႈ။ ဢၼ်ၼႆႉၵေႃႈ သမ်ႉပဵၼ်ႁႅင်းၸႂ်ဢၼ်ၼိုင်ႈ။ ပေႃးထႃႈတြႃးမၼ်းမႃးတႄႉတႄႉလႄႈ ပေႃးႁဝ်းၼင်ႈၵေႃႈ 5 မိၼိတ်ႉၵေႃႈ ႁဵတ်းၵၢၼ်ၵမ်းလဵဝ်။ ႁဝ်းၶႂ်ႈငေႃးၸိူင်ႉငေႃး မၼ်းသိုဝ်ႈပၼ်ၵမ်းလဵဝ်၊ မၼ်းႁတ်းဝႆႉၵမ်းလဵဝ်။ ဢမ်ႇၸၢင်ႈႁွင်ႉ ဢမ်ႇၸၢင်ႈသၼ်ႇ ဢမ်ႇၸၢင်ႈၼိုင် ဢမ်ႇၸၢင်ႈတူင်ႉ ၵႃႈၵႃႈတေလႆႈယွမ်းဢႃႈ။ ဢမ်ႇၶႂ်ႈယွမ်း ၵႃႈၵႃႈတေလႆႈယွမ်း၊ ဢမ်ႇၶႂ်ႈတၢႆ ၵႃႈၵႃႈတေလႆႈတၢႆဢႃႈ။ မိူဝ်ႈထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးတႄႉ ၵႃႈၵႃႈတေလႆႈၸုၼ်ႉလိပ်းၸုၼ်ႉလႅင်ဢႃႈ။ ပေႃးပဵၼ်ၼၼ်မႃးၵေႃႈ ထူပ်းၵမ်းလဵဝ် ဢၼ်တြႃးမၼ်းၼႃႇ။ ၸဝ်ႈသြႃႇၵေႃႈ ယၢမ်ႈႁဵတ်းမႃးတီႈၼႆႈယူႇ လၢႆလၢႆပွၵ်ႈ ၵေႃႈသမ်ႉထူပ်းတႄႉ ထူပ်းမႃးလၢႆလၢႆပွၵ်ႈ။ ၸင်ႇတေလႆႈဢဝ်မႃးသင်ႇမႃးသွၼ်ၼၼ်ႉၼႃႇ။ မိူဝ်ႈလူႇတႄႉၵေႃႈ ဢမ်ႇဢၢၼ်းသင်ႇဢၢၼ်းသွၼ်ၼင်ႇၵဝ်ႇ၊ မၼ်းၸၢင်ႈႁဵတ်းႁိုဝ်ၼေႃႈ။ မဵဝ်းထမ်းတြႃးမၼ်းၼၼ်ႉ ပေႃးမၼ်းၵဵပ်းယူႇႁင်းၵူၺ်းၵေႃႈ သမ်ႉဢမ်ႇၶႅမ်ႉၼင်ႇၵဝ်ႇဢႃႈ။ မိူဝ်ႈဢၼ်ႁဵတ်းတူဝ်ၸဝ်ႈၵဝ်ႇႁင်းၵူၺ်းၵေႃႈ ပဵၼ်ဢတ်ႉတႁိတဝႃႈ။ ပေႃးတူဝ်ၸဝ်ႈၵဝ်ႇ တေႃႈတႄႉ ထူပ်းဢွၼ်ႇဢိတ်းၼိုင်ႈၵေႃႈ သမ်ႉတေပဵၼ်ပရႁိတၼင်ႇၵဝ်ႇဢႃႈ။ မိူဝ်ႈတႄႇၸၢၼ်ႈႁဝ်း မႃးၽိုၵ်းႁေႃးတြႃးၼၼ်ႉၵေႃႈ မိူဝ်ႈႁူဝ်လူႇ မိူဝ်ႈႁဝ်းမႃးပိုတ်ႇပၢင်တြႃး တီႈဝတ်ႉၽႃတႅၵ်ႇ ၽႃၶမ်းၼၼ်ႉ ၵွပ်ႈပိူဝ်ႈၶႂ်ႈႁေႃးတူဝ်ထူပ်း လႆႈႁေႃးတူဝ်ထူပ်းၼၼ်ႉၼႃႇ မၼ်းၵေႃႈပဵၼ်ၶၢဝ်းယၢမ်းတိုဝ်ႉတၢင်းဢၼ်သၢင်ႇထုၵ်ႇ မၼ်းပဵၼ်ပၢင်တြႃးပွၵ်ႈထူၼ်ႈႁူၵ်း တီႈဝတ်ႉၽႃၶမ်း ဝဵင်းမႄႈသၢႆၼၼ်ႉ ပၢင်းပေႃႈပူႇႁဝ်းမႃးပိုတ်ႇ တေလႆႈႁေႃးတူဝ်ထူပ်းတြႃးၽြႃးပဵၼ် တူဝ်ထူပ်းၽြႃးပဵၼ်ၸဝ်ႈ ဢမ်ႇၸႂ်ႈ တူဝ်ထူပ်းဢၼ်တူဝ်ၸဝ်ႈႁေႃးမၼ်းၼၼ်ႉၼႃႇၼေႃႈ။ တြႃးပဵၼ်ၸိုဝ်ႈ ၸိုဝ်ႈတင်ႈတႄႇႁဝ်းၸွမ်းပေႃႈႁုၼ်မႃး တင်ႈတႄႇပွၵ်ႈထူၼ်ႈၼိုင်ႈ ထူၼ်ႈသွင် ထူၼ်ႈသၢမ် ပၢင်တြႃးတင်ႈတႄႇသၼ်သၢႆးပွၵ်ႈၼိုင်ႈ ယဝ်ႉၵေႃႈ ပိယႃႇၽွၼ်း တၼ်းႁဵတ်းယူႇ ပွၵ်ႈၼိုင်ႈသွင်ပွၵ်ႈၼႃႇ ၵေႃႈလႆႈၽႃတႅၵ်ႇတင်းသၢမ်ပွၵ်ႈၼႃႇ။ ပေႃးပဵၼ်ၼၼ်မႃးၵေႃႈ ၶႂ်ႈဢုပ်ႇၶႂ်ႈလၢတ်ႈၼႄပိူၼ်ႈၼၼ်ႉၼႃႇ။ တြႃးတီႈဢၼ်ႁဝ်းလႆႈထူပ်းလႆႈယိၼ်းမႃးၼၼ်ႉၼႆၵေႃႈ ၸင်ႇလႆႈၼိမ် ထမ်ႇမမိတ်ႉသူၺ်ႇ လႆႈမႃးထွမ်ႇမႃးယိၼ်းမိူဝ်ႈၼၼ်ႉၼႃႇ မႄႈဢွၵ်ႇၶမ်းတိပ်ႉၶဝ်ၵေႃႈ တိုၵ်ႉပႆႇလႆႈၶဝ်ႈမႃးႁဵတ်းတြႃးတႄႉတႄႉလူး မႃးယွၼ်းၵူႈလႆႈႁဵတ်းၶႅပ်းလႄႈၵေႃႈ မၼ်းပဵၼ်ဢၼ်သူၼ်းၼင်ႇၵဝ်ႇ။ တွၼ်ႈထိုင်မႃးဝၼ်းမိူဝ်ႈၼႆႉၵေႃႈ ႁဝ်းၵေႃႈလႆႈမႃးထူပ်းမႃးၺႃးၵၼ် လႆႈမႃးႁဵတ်းတြႃးၸွမ်းၵၼ်။ တေလႆႈဢတ်း မိူဝ်ႈၶိင်ႇၼၼ်ႉၼႆႉ ပိူၼ်ႈမီးမူၼ်ႉသီႇတီႇၵၼ်ၼႃႇ ဢတ်း ၶဝ်ၸင်ႇလႆႈဢွၼ်ၵၼ်ၼႆႉ ႁဵတ်းၸဝ်ႈတႃႇၼမၼ်းၼႆႉၵေႃႈ ဢတ်းသီႇတီႇဢဝ်ၵႂႃႇၸႅၵ်ႇပိူၼ်ႈၼၼ်ႉၼႃႇ။ မၢင်ၵေႃႉၵေႃႈ ပိူၼ်ႈလႆႈထွမ်ႇၼႂ်းသီႇတီႇ လႆႈထွမ်ႇသဵင်ထွမ်ႇသင်ၵေႃႈ သမ်ႉၶိုၼ်းမႃးႁွတ်ႈၵၼ်ၶိုၼ်းၼႃႇ။ မၢင်ၵေႃႉယူႇလႃႈသဵဝ်ႈၵေႃႈမီး ယူႇတၢင်းမိူင်းတႆးပွတ်းႁွင်ႇပွတ်းၸၢၼ်းၼၼ်ႉၼႆႉ ၵေႃႈလႆႈထွမ်ႇယိၼ်းသီႇတီႇၼၼ်ႉၼႆႉၵေႃႈ ပဵၼ်ၽွၼ်းလီတႄႉတႄႉ။ ဢၼ်ၼႆႉၵေႃႈ ပဵၼ်ၵုသူဝ်ႇၼႃႇဝုၼ်ႇ ဢွၵ်ႇၶမ်းတိပ်ႉႁဝ်းၶဝ် ၼႆႉၵေႃႈ ၶဝ်တင်းမူတ်းတင်းသဵင်ႈ ဢွၼ်ၵၼ်ႁဵတ်းမႃးၼၼ်ႉၵေႃႈ ၼႆႉၵေႃႈပဵၼ် ႁဝ်းၸင်ႇတေလႆႈမႃးထူပ်းမႃးၺႃးၵၼ်ၼႃႇ လႆႈမႃးၵျၢင်ႉတိုဝ်းၵမ်တြႃး ဢၼ်ၼၼ်ႉၵေႃႈ ပဵၼ်ၵုသူဝ်ႇယႂ်ႇၼင်ႇၵဝ်ႇ။ တေႃႇထိုင်ႁဝ်းပေႃးမီးလွင်ႈတၢင်းႁတ်းတၢင်းႁေႃးမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼၼ်ႉၼႃႇ ပေႃးဢမ်ႇၸႂ်ႈၼႆၵေႃႈ တေဢမ်ႇႁေႃးၼင်ႇၵဝ်ႇ တေဢမ်ႇႁတ်းႁေႃးၼင်ႇၵဝ်ႇ။ ၵူဝ်ပိူၼ်ႈၶႂ်ႈထွမ်ႇၼၼ်ႉၼႃႇၼေႃႈ ၵူဝ်မၼ်းၽိတ်းမၼ်းပိူင်ႈၼၼ်ႉၼႃႇ ၸင်ႇလႆႈမီးထၢတ်ႈႁေႃးၼင်ႇၵဝ်ႇ။ တီႈလုၵ်ႉတီႈၵႂႃႇတီႈမႃး ပထမဢွၼ်တၢင်း ဢၼ်ႁဝ်းလႆႈႁေႃးတြႃးၼၼ်ႉၵေႃႈ မီးလၢႆၵေႃႉ တီႈဢၼ်ႁဝ်းလႆႈထွမ်ႇလႆႈယိၼ်းၵၼ်ၼႃႇ။ ထိုင်ၸဝ်ႈဝုၼ်းသူင်ၼႆႉၵေႃႈ မၼ်းၸဝ်ႈၵေႃႈ ဢၢင်ႈလီလူင်းလၢႆပွၵ်ႈယဝ်ႉၼႆ ပေႃးလႆႈမႃးထွမ်ႇမႃးယိၼ်း တၵႃႇမႄႈသၢႆယဝ်ႉၼႆၵေႃႈ ဢေႃႈ ၵူၼ်းဢၼ်ပိူၼ်ႈႁဵတ်းတႄႉ ၵူၼ်းပိူၼ်ႈၵျၢင်ႉတႄႉ ၵူၼ်းပိူၼ်ႈႁတ်းလၢတ်ႈႁတ်းၸႃတႄႉၼႆႉ မီးတႄႉလူးၼႆၵေႃႈ မၼ်းၵေႃႈ ပေႃးယူႇမႃးထိုင်မိူဝ်ႈလဵဝ်ၼၼ်ႉ မၼ်းၵေႃႈယင်းတိတ်းတၢမ်းမႃးၸွမ်းႁဝ်း တီႈတႃႈၶီႈလဵၵ်းၼႆႉ ၽၢတ်ႇယၢၼ်ၵၼ်မႃး 8 ပီယဝ်ႉ 7-8 ပီယဝ်ႉ မႃးထူပ်းၺႃးၵၼ်ၶိုၼ်း ၼႂ်းႁွင်ႈဝႃႈ ထမ်ႇမမိတ်ႉသူၺ်ႇ ပိူၼ်ႈႁွင်ႉ ၵလယႃႇၼမိတ်ႉၼၼ်ႉၼႃႇ။ ဢၼ်ၼၼ်ႉၼႃႇ ပထမဢွၼ်တၢင်း ဢၼ်ႁဝ်းလႆႈႁေႃးတြႃးမႃး မိူဝ်ႈပီ 2016 ၼႃႇ တီႈဢၼ်တူဝ်ထူပ်းမေႃၸၢႆးလူင်ၼႆႉ မၼ်းမီးဝႆႉၼႂ်းယူႇထုပ်ႉဢႃႇ ၼႂ်းတူဝ်ထူပ်းႁဝ်းလႆႈထူပ်းတြႃး ၸိုဝ်ႈပဵၼ်ၸိုဝ်ႈမႃး ၼႆႉၵေႃႈ လႆႈႁေႃးဢွၵ်ႇမႃး ဢွၼ်တၢင်းသုတ်းဢႃႇ။ ဝၢႆးသေၼၼ်ႉမႃးၼႆႉၵေႃႈ ၶဝ်ႈၼႂ်းသႃႇသၼႃႇယဝ်ႉၼႆႉၵေႃႈ လႆႈၶိုၼ်းမႃးတီႈၵၢတ်ႇၵူႇၵေႃႈ တီႈၵၢတ်ႇၵူႇၼႆႉၵေႃႈ ဢွၵ်ႇၼမ်ၼင်ႇၵဝ်ႇ တြႃးၵေႃႈ တေလႆႈသိုပ်ႇႁဵတ်းဢွၵ်ႇမႃး လွႆးလွႆး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးပဵၼ် 400 ပၢႆၼင်ႇၵဝ်ႇဢႃႇ။ တြႃးတီႈဢွၵ်ႇဝႆႉၵေႃႈ မီး 400 ၶႂ်ႈၸမ် 500 ယဝ်ႉ။ ပေႃးပၢင်တြႃးၼႆႉယဝ်ႉၵႂႃႇၵေႃႈ ၼႂ်းဝႃႇၼႆႉၼႆႉၵေႃႈ ၶႂ်ႈၸမ် 500 ၼင်ႇၵဝ်ႇ။ ဢၼ်ၼႆႉၵေႃႈ မၼ်းပဵၼ်ၼမ်ႉတွၼ်းၽွၼ်းလီၸိူဝ်းၼႆႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ။ သပ်ႉပ လူႇတင်းတၢၼ်း တင်းမူတ်းတင်းသဵင်ႈၼႆႉ ဢၼ်ၶိုတ်းဢၼ်လူႇ ထမ်ႇမတြႃးၼႆႉ ဢမ်ႇမီးၼႆႉ။ ၵွပ်ႈပိူဝ်ႈၼၼ်ၵေႃႈ ယိူင်းဢၢၼ်းဢၼ်ၼၼ်ႉၼႆလႄႈ ၵူၼ်းတီႈဢၼ်ႁေႃးမၼ်းၼႆႉၵေႃႈ ၶတ်းၸႂ်ႁေႃးၼၼ်ႉၼႃႇၼေႃႈ။ ၶတ်းၸႂ်ႁေႃးၼၼ်ႉၼႆႉ ႁဝ်းပေႃးတေပွင်ႇၼမ်ႁိုင် ပွင်ႇၵႄႇၼၼ်ႉၼႃႇ။ တင်းမူတ်းတင်းသဵင်ႈၵေႃႈ မၢင်ၵေႃႉမၼ်းပွင်ႇဢၼ်လႂ်ၼႆၵေႃႈ ဢဝ်ဢၼ်ၼၼ်ႉႁဵတ်းတြႃးၵေႃႈ ၵေႃႈလႆႈၼင်ႇၵဝ်ႇ။ ၼမ်ၵေႃႈၵႄႇ မၼ်းတေတိူဝ်ႉယူႇဢႃႈ။ မဵဝ်းၼိုင်ႈၵေႃႈမဵဝ်းၼိုင်ႈ ယၢင်ႇၼိုင်ႈၵေႃႈယၢင်ႇၼိုင်ႈ ၵေႃႈမၼ်းတေပဵၼ်ၼမ်ႉတွၼ်းၽွၼ်းလီၵႂႃႇ။ ၸင်ႇဝႃႈ ၵၢၼ်လီၵၢၼ်ၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ ၸုၵ်းၸုင်ၸၼ်ပိူၼ်ႈၼၼ်ႉ ၸိူင်ႉၼၼ်။ ဢၼ်ၼႆႉၵေႃႈ မၢင်ပွၵ်ႈမၢင်လႂ်ၼႆႉ ပေႃးႁဝ်းမီးလွင်ႈတၢင်းယွၼ်ႇယၢၼ်း တၢင်းၶတ်းၸႂ်ႁဝ်းၼႆႉၵေႃႈ ႁဝ်းၵေႃႈလူဝ်ႇၶုၵ်းၸႂ်လႆႈၽွင်ႈ။ ႁဝ်းၵေႃႈ ၵႃႈၸူဝ်ႈႁဝ်းၵိူတ်ႇမႃးပဵၼ်ၵူၼ်းၼႆႉၵေႃႈ ၵၢၼ်တၢင်းလီ ၵၢၼ်ဢွၼ်ႁူဝ်ထူဝ်းၼႃႈပိူၼ်ႈ ၵၢၼ်ၸၵ်းၸူၼ်းပိူၼ်ႈၵေႃႈ ပဵၼ်ၵၢၼ်လီသဵင်ႈသဵင်ႈလူးၼႆႉ။ ၵၢၼ်ဢၼ်ႁဝ်းလႆႈႁဵတ်းၵူႈသမ်ႇသႅၼ်းပိူင် ဢၼ်ဢွၼ်ႁိုဝ်ပဵၼ်ႁႂ်ႈတၢင်းလီၼႆႉ ႁိုဝ်မၼ်းပဵၼ်ဢပႃႉ ႁိုဝ်မၼ်း ၼင်ႇႁိုဝ်လႆႈယၢၼ်ႇပိၺ်ႇၺႃႇ ႁဝ်းပေႃးတေၵိူတ်ႇ ၼင်ႇႁိုဝ်မၵ်ႉတြႃး ၽူဝ်ႇတြႃး တီႈၸဝ်ႈၶဝ်လႆႈ ၸဝ်ႈရႁၢၼ်းတႃႇၶဝ်လႆႈ ၸဝ်ႈဢရိယႃႇၶဝ်လႆႈၼၼ်ႉၼႆႉၵေႃႈ တူဝ်ၶႃႈၵေႃႈလႆႈထူပ်းႁဵတ်းၵမ်း ၶႃႈဢမ်ႇမုင်ႈမွင်းသူးတွင်း ၶႃႈလႆႈၵုသူဝ်ႇသင် ဢၼ်ၶႃႈၶႂ်ႈထူပ်းၶႂ်ႈၺႃးၼႆႉၵေႃႈ လိူဝ်သေတြႃးၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈ။ ဢၼ်ဢမ်ႇႁတ်းၵေႃႈ ႁိုဝ်ပေႃးႁတ်းလႆႈ ဢၼ်ၵူဝ်ၼၼ်ႉၵေႃႈ ယႃႇပေႁႂ်ႈမၼ်းပေႃးၵူဝ်၊ ဢၼ်မၼ်းထိုင်ၼၼ်ႉၵေႃႈ ၼင်ႇႁိုဝ်မၼ်းပေႃးတေထိုင်ၼႆတႄႉၵေႃႈ ႁႂ်ႈမၼ်း မီးလွင်ႈတၢင်းႁတ်းႁတ်းႁၢၼ်ႁၢၼ် ဢၼ်လႂ်မၼ်းပႆႇႁတ်းတိူဝ်ႉၼၼ်ႉၵေႃႈ ႁႂ်ႈပေႃးႁတ်းၼႆလူး။ ၵေႃႈႁႂ်ႈႁဝ်းမီးလွင်ႈတၢင်းသူးတွင်းမုင်ႈမွင်းၸိူင်ႉၼၼ် ၵေႃႈလႆႈဝႃႈပဵၼ်ႁႅင်းၸႂ်ႁဝ်းဢၼ်ၼိုင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ယူႇလၢႆၵေႃႈ ႁဝ်းၵေႃႈတိုၼ်းႁေႃးၸွမ်းႁေ ၵေႃႈတိုၼ်းၼင်ႈၸွမ်းႁေ ဢဝ်မၼ်းဝႃႈၼၼ်ၼႃႇၼေႃႈ။ မၼ်းတေမႃးၸိူဝ်ႉပဵၼ်ၸိူဝ်ႉ ဝၼ်းလႂ်ဝၼ်းၼၼ်ႉ ၶမ်ႈလႂ်ၶမ်ႈၼၼ်ႉ မၼ်းၵေႃႈတေဢမ်ႇမိူၼ်ၵၼ်ၼၼ်ၼႃႇ။ ၼင်ႇပေႃးတေႁႅင်း ပဵၼ်ႁႅင်းတူဝ်ႁႅင်းၸႂ်ႁဝ်းၵႂႃႇ တေပဵၼ်ၼမ်ႉတွၼ်းၽွၼ်းလီတႃႇႁဝ်းၵႂႃႇ ႁဝ်းၵေႃႈလႆႈထွမ်ႇႁေ ယဝ်ႉၵေႃႈၼင်ႈၸွမ်းၵႂႃႇ ၶဝ်ႈၸႂ်လႄႈ ဝူၼ်ႉၸွမ်းၵႂႃႇ။ ဢၼ်လႂ်တီႈမၼ်းလီၵေႃႈ ဢဝ်ပႅတ်ႈႁေ၊ ဢၼ်လႂ်တီႈမၼ်းလီၵေႃႈ ဢဝ်ၶဝ်ႈဢူၵ်းၶဝ်ႈၸႂ်ႁေ၊ ဢၼ်လႂ်တီႈမၼ်းမႅၼ်ႈဢူၵ်းမႅၼ်ႈၸႂ်ႁဝ်းၼႆၵေႃႈ ဢဝ်သႂ်ႇဝႆႉ၊ ဢၼ်လီၵေႃႈ မိူၼ်ၼင်ႇဢဝ်ၼမ်ႉဝိုတ်ႉထွင်လူင်းလိၼ်ၵႂႃႇၵေႃႈယဝ်ႉဢႃႈ။ တီႈမၼ်းထုၵ်ႇဢူၵ်းထုၵ်ႇၸႂ်ႁဝ်း ၵူႈၸိူဝ်ႉၵူႈလွင်ႈ ၵေႃႈတေဢမ်ႇပဵၼ်ၼင်ႇၵဝ်ႇ။ တီႈမႅၼ်ႈဢူၵ်းမႅၼ်ႈၸႂ် ၵူႈၸိူဝ်ႉၵူႈလွင်ႈၵေႃႈ ဢမ်ႇပဵၼ်ၼင်ႇၵဝ်ႇ။ ၸင်ႇဝႃႈ ဢၼ်လႂ်မၼ်းတိူဝ်ႉ ဢၼ်လႂ်မၼ်းမၢၼ်ႇမႅၼ်ႈ ဢၼ်လႂ်တီႈမၼ်းထုၵ်ႇၸရိတ်ႈၶွင်ႁဝ်းၼၼ်ႉၵေႃႈ ဢဝ်ဢၼ်ၼၼ်ႉၸႂ်ႉတြႃးတႄႉ။ ၸင်ႇဝႃႈ ပေႃးထွမ်ႇၼႆ ထွမ်ႇၶဝ်ႈၸႂ်လီလီ ဢၼ်ဢဝ်တႄႉၵေႃႈ ဢမ်ႇလူဝ်ႇဢဝ်ၼမ် ဢဝ်ဢိတ်းဢိတ်းၵေႃႈလႆႈ။ ပေႃးမၼ်းလဵၼ်ႈလႄႇတီႈတူဝ်ၵေႃႈ ပွင်ႇဝႃႈ တြႃးၼႆႉ မၼ်းမီးတီႈၼၼ်ႈၼႃႇ၊ ႁဝ်းလူဝ်ႇႁတ်းၸုၼ်ႉတီႈၼၼ်ႈၵူၺ်း။ ပေႃးမၼ်းမႃးတီႈၸႂ်ၼႆၵေႃႈ တြႃးၼႆႉ မီးတီႈၸႂ်ဢႃႈ၊ လူဝ်ႇႁတ်းၸုၼ်ႉတီႈၸႂ်။ ပေႃးမၼ်းမႃးတီႈၸဵပ်းၼႆၵေႃႈ တြႃးၼႆႉ မၼ်းမီးတီႈၸဵပ်းဢႃႈ၊ လူဝ်ႇႁတ်းၸုၼ်ႉတီႈၸဵပ်းၼႆ။ ပေႃးမၼ်းၵႂႃႇၵုမ်ႇၵႂႃႇဝူၼ်ႉလွင်ႈပိူၼ်ႈယူႇတိၵ်းတိၵ်းၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉပိူၼ်ႈၵူၺ်း၊ လူဝ်ႇႁတ်းၸုၼ်ႉၶဝ်ၵူၺ်း။ ပေႃးၵႂႃႇဝူၼ်ႉလွင်ႈၶဝ်ၵေႃႈ ပေႃးမႃးဝူၼ်ႉလွင်ႈႁဝ်းၼႆၵေႃႈ လူဝ်ႇႁတ်းၸုၼ်ႉႁဝ်း၊ ပေႃးမႃးဝူၼ်ႉလွင်ႈၵဝ်ၵေႃႈ လူဝ်ႇႁတ်းၸုၼ်ႉၵဝ်။ မၼ်းပဵၼ်ၵၢၼ်ဢၼ်တႃႇတေဝၢင်းတိၵ်းတိၵ်းဢႃႈ။ ဢမ်ႇလူဝ်ႇဢဝ်သႂ်ႇ ဢမ်ႇလူဝ်ႇဢဝ်သႂ်ႇဢူၵ်းသႂ်ႇၸႂ်၊ ႁၵ်ႉၵေႃႈလီ ၸင်းၵေႃႈလီ ၸိူၵ်ႈၵေႃႈလီ ဢမ်ႇၸိူၵ်ႈၵေႃႈလီ လူဝ်ႇလႆႈဝႆႉၸႂ်မိူၼ်ၼင်ႇပဵၼ်သုၼ်မူတ်းမူတ်းဢႃႈ။ ၼႂ်းလူၵ်ႈလေႃးၵလူင်ၼႆႉ ဢမ်ႇမီးသင်သေမဵဝ်းဢႃႈ၊ လူဝ်ႇဝႆႉၸႂ်ၸိူင်ႉၼၼ်ၵွၼ်ႇ။ ပေႃးဝႃႈတိုၵ်ႉမီးယူႇၼႆ မၼ်းတိုၵ်ႉယႃႉႁဝ်းယူႇ တိုၵ်ႉၵဝ်းႁဝ်းယူႇ၊ ဝူၼ်ႉဝႃႈမၼ်းဢမ်ႇမီးသင်ဢႃႈ။ တူဝ်ႁဝ်းၼႆႉၵေႃႈ မၼ်းဢမ်ႇမီးၵႃႈမီးၶၼ်သင်ဢႃႈ၊ ဝူၼ်ႉၸိူင်ႉၼၼ်ၵွၼ်ႇ။ တေၶႂ်ႈပဵၼ်ၸိူင်ႉႁိုဝ်တႄႉၼႆ တူဝ်ၵဝ်ၵေႃႈ ယင်းဢမ်ႇမီးၵႃႈမီးၶၼ်၊ တၢႆၵႂႃႇၼႆၵေႃႈ ဢမ်ႇၸၢင်ႈဢဝ်ၵႂႃႇၸႂ်ႉသင်၊ ဢမ်ႇၸၢင်ႈၵႂႃႇၶၢႆတီႈလႂ်၊ ဢမ်ႇမီးဢၵျူဝ်းသင်တႄႉ။ တႃႇဢမ်ႇပႆႇတၢႆၼႆႉ ႁဵတ်းတၢင်းလီဝႆႉၼမ်ၼမ်ၼႆႉ ဢမ်ႇလီႁိုဝ်ၼႆ။ ၵၢၼ်ဢၼ်လီလိူဝ်ပိူၼ်ႈ တင်းမူတ်းတင်းသဵင်ႈၼႆႉ ပဵၼ်ၵၢၼ်လႂ်ၼႆ ႁဝ်းလူဝ်ႇႁႃဢၼ်ၼၼ်ႉၼႃႇ။ ၸင်ႇဝႃႈ ၵၢၼ်ဢၼ်လီ ဢၼ်ထွတ်ႈဢၼ်မႅၼ်ႈလိူဝ်ပိူၼ်ႈၼၼ်ႉၼႃႇ ႁဝ်းမႃးႁဵတ်းၵၢၼ်တြႃး ဝိပသ်သၼႃႇ ၵၢၼ်ယၢင်ႇပိင်ႇၺႃႇ သၢႆလိူဝ်ႁႅင်း သၢႆဢၼ်ႁိူဝ်ႈလႅင်းလိူဝ်ပိူၼ်ႈၼႆႉ ပဵၼ်ပိင်ႇၺႃႇ။ ပိင်ႇၺႃႇၼႆႉ သမ်ႉတေလႆႈပဵၼ်ပိင်ႇၺႃႇ ၽြႃးပဵၼ်ၸဝ်ႈၵွၼ်ႇ မၼ်းၸင်ႇတေပူၼ်ႉတုၵ်ႉၶ။ ပိင်ႇၺႃႇဢၼ်လီ ဢၼ်ထွတ်ႈဢၼ်မႅၼ်ႈၼၼ်ႉ မၼ်းလူဝ်ႇပဵၼ်ပိင်ႇၺႃႇ တႃႇတေပိၵ်ႉဢပႄႇသီႇၽုမ်ႇမိလႆႈၼႆႉ ဢၼ်ၼႆႉထွတ်ႈမႅၼ်ႈလိူဝ်ပိူၼ်ႈ တႃႇတေပိုတ်ႇၽတူၼိပ်ႉပၢၼ်ႇ။ ပိင်ႇၺႃႇဢၼ်ႁႂ်ႈႁဝ်းမၢၵ်ႈမီးလီပဵၼ် ႁႂ်ႈႁဝ်းမီးဢႃႇၼႃႇဢမ်ႇၼၢတ်ႈ ႁႂ်ႈႁဝ်းႁၢင်ႈလီႁၢင်ႈငၢမ်း ႁႂ်ႈႁဝ်းပဵၼ်ၽီပဵၼ်သၢင်ၼႆႉ ဢၼ်ၼၼ်ႉပဵၼ်ပိင်ႇၺႃႇ။ မၼ်းဢမ်ႇၸႂ်ႈပဵၼ်ပိင်ႇၺႃႇဢၼ်တႄႉ၊ မၼ်းပဵၼ်ၵိလေႇသႃႇသဵင်ႈသဵင်ႈဢႃႈ၊ မၼ်းပဵၼ်တၼ်ႇႁႃႇႁဵတ်းၵၢၼ်သဵင်ႈသဵင်ႈဢႃႈ။ ပိင်ႇၺႃႇဢၼ်ၸႅတ်ႈဢၼ်ၸၢင်ႇ ဢၼ်တေပဵၼ်ပိင်ႇၺႃႇၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၼင်ႇႁိုဝ်လႄႈ ဢပႄႇသီႇၽုမ်ႇမိ တေပိၵ်ႉပႅတ်ႈ၊ ၼင်ႇႁိုဝ်လႄႈ ၽတူၼိပ်ႉပၢၼ်ႇၼႆႉ တေပိုတ်ႇၼၼ်ႉ ႁဝ်းလူဝ်ႇႁႃပိင်ႇၺႃႇၼႂ်းၼၼ်ႉ။ တႃႇတေပိၵ်ႉလႆႈၼၼ်ႉၼႆၵေႃႈ တေလႆႈမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ။ တေလႆႈႁႃႁၼ်ဢၼတ်ႉတ တေလႆႈဢဝ်ဢတ်ႉတတူၵ်းပႅတ်ႈၵႂႃႇ။ ဢတ်ႉတတီႈဢၼ်ယုမ်ႇဝႃႈပဵၼ်ၵဝ်မီးၵဝ်၊ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႃႇ၊ ဢၼ်ၼၼ်ႉၼႃႇ ႁဝ်းလူဝ်ႇႁတ်းႁတ်းႁႂ်ႈလႆႈ။ ပေႃးမၼ်းဝႃႈ တူဝ်ၵေႃႈဢမ်ႇမီးတူဝ်၊ ဝႃႈၶႃၵေႃႈဢမ်ႇမီးၶႃ၊ ဝႃႈမိုဝ်းၵေႃႈဢမ်ႇမီးမိုဝ်း၊ ဝႃႈၸႂ်ၵေႃႈဢမ်ႇမီးၸႂ်၊ ဝႃႈၸဵပ်းၵေႃႈဢမ်ႇမီးၸဵပ်း၊ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ ပဵၼ်ၵူၼ်းမၢၵ်ႈမီးလီ ပဵၼ်ၵူၼ်းႁၢင်ႈလီႁၢင်ႈငၢမ်း ပဵၼ်ၶုၼ်ပဵၼ်ၸဝ်ႈပဵၼ်ၸွမ်ၵေႃႈယဝ်ႉ မၼ်းၵေႃႈမီးဢၼ် မႃးၸူဝ်ႈၵႅပ်ႉၸူဝ်ႈၶၢဝ်း ၵေႃႈတေလႆႈၽၢတ်ႇ။ မၼ်းမီးတီႈဢၼ်မၼ်ႈၵိုမ်း မီးလွၼ်ႉမီးၵႅၼ်ႇသင်။ ၵွပ်ႈပိူဝ်ႈၼင်ႇၼၼ်လႄႈ ၽီၵေႃႈတုၵ်ႉၶ သၢင်ၵေႃႈတုၵ်ႉၶ ၵူၼ်းမၢၵ်ႈမီးလီပဵၼ် ၵူၼ်းပဵၼ်ၸဝ်ႈပဵၼ်ၶုၼ် ၵူၼ်းမီးဢႃႇၼႃႇဢမ်ႇၼၢတ်ႈၵေႃႈတုၵ်ႉၶ။ ၵွပ်ႈပိူဝ်ႈဢမ်ႇႁူႉဢၼ်သၽေႃးဢၼတ်ႉတ ဢၼ်မၼ်းမီးလွၼ်ႉမီးၵႅၼ်ႇ သမ်ႉဝႃႈမၼ်းမီးလွၼ်ႉမီးၵႅၼ်ႇ။ ဢၼ်မၼ်းၽိတ်းသမ်ႉဝႃႈထုၵ်ႇ ဢၼ်မၼ်းထုၵ်ႇသမ်ႉဝႃႈၽိတ်းၼၼ်ႉၼႃႇ ၵူၼ်းၼႂ်းလူၵ်ႈလေႃးၵႃႉလူင်ၼႆႉ။ ဢၼတ်ႉတၼႆႉ မၼ်းဢမ်ႇမီးလွၼ်ႉမီးၵႅၼ်ႇသင်၊ ၵူႈၸိူဝ်ႉၵူႈလွင်ႈ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇယဝ်ႉၵေႃႈ လူႉၵႂႃႇ။ မီးၶူဝ်ၵေႃႈမီးႁႆႈ မီးလႆၵေႃႈမီးသုမ်း မီးၶိုၼ်ႈၵေႃႈမီးလူင်း ၼႂ်းလေႃးၵထမ်ႇၼႆႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးၽိုၵ်းၵၢၼ်တြႃးၼႆႉ ႁဝ်းလူဝ်ႇယူႇၼိူဝ်မၼ်း ယႃႇပေၸွမ်းမၼ်း။ ဢၼ်ၼႆႉ ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ ႁဝ်းၽိုၵ်းတႃႇတေၶတ်းမၼ်းၼႃႇ။ ၵႂၢမ်းထႆးၼႆႉ ႁွင်ႉဝႃႈ ထူၼ်းၵသႄ။ ယႃႇပေၸွမ်းၵသႄၼၼ်ႉၼႃႇ၊ ယႃႇပေလႆလွင်ႈၸွမ်းၼမ်ႉၼၼ်ႉၼႃႇ။ ပေႃးၵႂၢမ်းတႆႈ ၶိုဝ်းလႆႈၶတ်းမၼ်းၼၼ်ႉၼႃႇ၊ ၶိုဝ်းလႆႈလႆၶိုၼ်ႈ ၶိုဝ်းလႆႈၽၢႆးႁိူဝ်းၶိုၼ်ႈ။ ၵွပ်ႈပိူဝ်ႈၼၼ် တႃႇတေၶတ်းမၼ်းလႆႈၼၼ်ႉၼႆႉၵေႃႈ ႁဝ်းၸင်ႇတေမႃးယၢမ်ႈတူၺ်း တင်ႈတႄႇႁူဝ် ထိုင်တိၼ် ထိုင်ႁူဝ် မၼ်းၸဵပ်း မၼ်းၵူၼ်ႉ မၼ်းၶိုၼ် မၼ်းမိူၺ်ႈ မၼ်းၵႅၼ်ႇမႃးတီႈတူဝ်ၼႆႉၵေႃႈ ပေႃးမၼ်းၸဵပ်းၶိုၼ်ႈမႃးယဝ်ႉၼႆႉ ၸဵပ်းၼႆႉ မၼ်းလုၵ်ႉတီႈလႂ်မႃး၊ ဢၼ်ၶိုၼ်ၼႆႉ မၼ်းလုၵ်ႉတီႈလႂ်မႃး၊ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ် ဢၼ်မိူၺ်ႈ ဢၼ်ၵႅၼ်ႇၼႆႉ မၼ်းမီးၼမ်ႉမီးတူဝ်။ ဢၼ်ႁဵတ်းႁႂ်ႈမၼ်းမီးၼမ်ႉမီးတူဝ်ၼႆႉၵေႃႈ ပိူဝ်ႈႁဝ်းယုမ်ႇဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ပဵၼ်ဢႅဝ်ၵဝ်ၶိုၼ်ႈ ၸႂ်ၵဝ်ၼႆႉၸဵပ်းၼႃႇ ၵဝ်ၼႆႉၸဵပ်းၼႃႇ။ ဢၼ်ၼႆႉ ႁဝ်းၵႂႃႇသၢင်ႈႁႂ်ႈမၼ်းမီးၼမ်ႉမီးတူဝ်၊ တီႈတႄႉမၼ်းမီးၼမ်ႉမီးတူဝ်။ ၸဵပ်းၵေႃႈပဵၼ်လွင်ႈၸဵပ်းၵူၺ်း၊ ၸဵပ်းၵေႃႈပဵၼ်ၵၢၼ်ၸဵပ်းၵူၺ်း။ ႁဝ်းသမ်ႉတေၵႂႃႇဝူၼ်ႉၼႄဝူၺ်ႇၽၢၼ်ႇၵပ်းမၼ်းၵေႃႈ ဢမ်ႇမီးဢထိပ်ႉပႄႇသင်။ ဢႄႇ ၸင်ႇဝႃႈ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼၼ် ႁဝ်းၼင်ႈယူႇၼႆႉၼႆႉ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႂ်းတူဝ် ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ရူႇပၶၼ်ႇထႃႇ ဢၼတ်ႉတႃႇ။ ပေႃးမႃးဝူၼ်ႉလွင်ႈၸႂ် တီႈဢၼ်မၼ်းငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းဝႆႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉ ၵွပ်ႈပိူဝ်ႈသင်ၼႆ ပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ ယႃႇပေထၢင်ႇဝႃႈ မၼ်းပဵၼ်ၶွင်ႁဝ်း။ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇသင်ႇမၼ်းလႆႈ။ ပေႃးမၼ်းမိူၼ်တူဝ်မိူၼ်ၸႂ်ႁဝ်းတႄႉၵေႃႈ ၽႂ်ၵေႃႈဢမ်ႇႁဵတ်းဢဝ်ဢႃႈ၊ လူဝ်ႇယူႇၵႂႃႇၸိူင်ႉၼၼ်ၵူၺ်း၊ ဢမ်ႇလူဝ်ႇႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈသင်ဢႃႈ။ ၵွပ်ႈပိူဝ်ႈမၼ်းဢမ်ႇပဵၼ်လႆႈၼႆလႄႈ ၸင်ႇဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတႃႇ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ မၼ်းၵေႃႈမီးဢၼ်ၼႆႉၵူၺ်းၼင်ႇၵဝ်ႇ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ။ ပေႃးၵႂႃႇဝူၼ်ႉၽိတ်းပိူၼ်ႈ ၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း။ ပေႃးၼင်ႈၼႆ မၼ်းၵေႃႈလဵၼ်ႈလႄႇယူႇတီႈၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇ။ ပေႃးဢဝ်ၶၼ်ႇထႃႇႁႃႈပိူင်ဝႃႈတႄႉၵေႃႈ ရုပ်ႈၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ လဵၼ်ႈလႄႇယူႇၼႂ်းႁိူၼ်းႁႃႈလင်ၼႆႉၵူၺ်းၼင်ႇၵဝ်ႇ။ လင်ၼိုင်ႈၸပ်းလင်ၼိုင်ႈ လင်ၼိုင်ႈၸပ်းလင်ၼိုင်ႈ မၼ်းႁိူဝ်ႉ ၵုမ်ႇၵႃႈၶၢႆႉႁိူၼ်းယူႇတိၵ်းတိၵ်းၼႆႉႁိူဝ်ႉ ၵမ်းၶၢႆႉႁိူၼ်းလင်ၼိုင်ႈယဝ်ႉ တၼ်းၵႃႈႁိုဝ်ယူႇ ပဵဝ်ႇ ႁဝ်းၵေႃႈၶၢႆႉၵႂႃႇထႅင်ႈလင်ၼိုင်ႈ ထႅင်ႈလင်ၼိုင်ႈယူႇ မိူၼ်ၸႂ်ၶၢႆႉၵႂႃႇထႅင်ႈလင်ၼိုင်ႈ ထႅင်ႈလင်ၼိုင်ႈယူႇ မိူၼ်ၸႂ်ၶၢႆႉၵႂႃႇၶၢႆႉမႃးၵေႃႈ လႆႈၵႃႈတၢင်းႁိူဝ်ႉ မၼ်းတေထဝ်ႈပႅတ်ႈ ထဝ်ႈၵႂႃႇလွၵ်းလွၵ်းလၢႆလၢႆ တေတၢႆၵႂႃႇလွၵ်းလွၵ်းလၢႆလၢႆ ဢမ်ႇပူၼ်ႉမၼ်းဢိတ်းပွၵ်ႈဢႃႈ။ ပေႃးၶိုၼ်းတၢႆထႅင်ႈသမ်ႉ ၶိုၼ်းမႃးယူႇႁိူၼ်းလင်ၼႆႉထႅင်ႈၼႆႉ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈဢိတ်းပွၵ်ႈ။ ပေႃးၶႂ်ႈပူၼ်ႉမၼ်းၼႆၵေႃႈ ယႃႉပႅတ်ႈၼႆႉ လူဝ်ႇဢဝ်ႁႅင်းဢႃႈ လူဝ်ႇမီးသင်ဢႃႈ မၼ်းၸင်ႇတေပူၼ်ႉမၼ်းလႆႈ လူဝ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်ဢႃႈ။ တေႁဵတ်းၸိူင်ႉယႃႉၼႃႇ ယႃႉမိူဝ်ႈလဵဝ် ဢၼ်ႁဝ်းႁဵတ်းၵၢၼ်တြႃးယူႇၼႆႉ ဢၼ်ၼႆႉမၼ်းပဵၼ်လၢႆးယႃႉၼႃႇ လၢႆးထွတ်ႇထွၼ် လၢႆးၵွၵ်းဢွၵ်ႇ တီႈဢၼ်ႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၶွင်ႁဝ်းမီးႁဝ်းၼၼ်ႉ။ ပေႃးႁဝ်းထွတ်ႇဢွၵ်ႇ ထွၼ်ဢွၵ်ႇယဝ်ႉၼႆ ႁဝ်းဢမ်ႇမီးတၢင်းမႆႈၸႂ်ၼၼ်ႉ ၵွင်ၼၵ်းလူင်ၶၼ်ႇထႃႇ ၶၼ်ႇထႃႇႁႃႈပိူင် တီႈဢၼ်မၼ်းႁဵတ်းႁၢင်ႈသၢင်ႈပွင် ႁဝ်းလူဝ်ႇထုပ်ႉၵွႆပႅတ်ႈ။ ပေႃးထုပ်ႉၵွႆပႅတ်ႈၵေႃႈ သၢမ်းသႃႇ မၼ်းလႆႈႁွတ်ႈလႆႈမႆႈလႆႈလိူတ်ႇထႅင်ႈယွၼ်ႉမၼ်း။ မၼ်းၶႂ်ႈယူႇၸိုဝ်ႈၵိၼ်ၸိုဝ်ႈၵႂႃႇၸိုဝ်ႈၵေႃႈ မၼ်းၵေႃႈပဵၼ်ဢၼ်လူမ်ဢူၵ်းလူမ်ၸႂ်လူမ်ငၢႆႈၵႂႃႇ။ မၼ်းဢမ်ႇၸႂ်ႈဝႃႈပဵၼ်ႁိူၼ်းတီႈဢၼ်ႁဝ်းဝႃႈ ဢဝ်တႃတူၺ်းၼႃႇ ႁဝ်းဝႃႈႁိူၼ်းတၢင်းၼႂ်းဢႃႈ ႁဝ်းဝႃႈၼႆႉ မၼ်းလိုၵ်ႉလိူဝ်သေဢၼ်ဢဝ်တႃတူၺ်းဢႃႈ။ ၵမ်းၵူဝ်ၶဝ်ႈၸႂ်ၽိတ်းဢႃႈ။ မၼ်းဢမ်ႇၸႂ်ႈႁိူၼ်းႁဝ်းဝႃႈ ၽူၼ်ႁူဝ်ႈၼႆႉ မၼ်းပွႆႇႁူဝ်ႈၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႃႇ။ မၼ်းၵေႃႈလူဝ်ႇသွၼ်းၼင်ႇၵဝ်ႇ။ ပေႃးၽူၼ်ႁူဝ်သႂ်ႇတူဝ်ႁဝ်းၵေႃႈ မၼ်းဢမ်ႇလီၼင်ႇၵဝ်ႇ။ ႁဝ်းလူဝ်ႇဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉတူၺ်းၼၼ်ႉၼႃႇ။ မၼ်းလူဝ်ႇၸႂ်ႉၺၢၼ်ႇၼၼ်ႉၼႃႇ။ ဢၼ်ဢႃႇယုင်ႇႁဝ်းၵႂႃႇတိတ်းၵႂႃႇၸပ်းယူႇ ၵႂႃႇမႆႈၸႂ်ဢၼ်ၼၼ်ႉဢၼ်ၼၼ်ႉၼၼ်ႉ ၶိုဝ်းႁဝ်းယႃႉပႅတ်ႈသဵင်ႈသဵင်ႈ။ ယႃႇပေမီးလွင်ႈတၢင်းၸႂ်ၵိတ်းၸႂ်ၸပ်းၸႂ်ပႅင်း။ ႁဝ်းၵိူတ်ႇမႃးၵေႃႈ ဢမ်ႇမႃးၸွမ်းႁဝ်း၊ တၢႆၵေႃႈ ဢမ်ႇၵႂႃႇၸွမ်းႁဝ်း၊ ဝႆႉၸႂ်တီႈလႂ် ဢမ်ႇမီးသင်တေၵႂႃႇၸွမ်းႁဝ်းလႆႈ လိူဝ်သေတၢင်းလီလႄႈတၢင်းၸႃႉ။ ၵိူတ်ႇမႃးပဵၼ်ၵူၼ်းၼႆႉၵေႃႈ လူဝ်ႇႁဵတ်းႁႂ်ႈမၼ်းလီလီဝႆႉ လီတီႈသုတ်း။ ဢၼ်မၼ်းထွတ်ႈမၼ်းမႅၼ်ႈ ဢၼ်မၼ်းဢွၼ်ႁဝ်းပူၼ်ႉတၢင်းတုၵ်ႉၶ ဢွၼ်ႁဝ်းပိၵ်ႉဢပႄႇသီႇၽုမ်ႇမိၼႆႉ ဢၼ်ၼႆႉ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈၼႆႉ ဝႆႉၸႂ်တီႈၼႆႈ။ ပေႃးဝႆႉၸႂ်တီႈၼႆႈယဝ်ႉတႄႉ မၼ်းယၢပ်ႇသင်ဢႃႈ။ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ မၼ်းတိုၼ်းတေထူပ်းတေၺႃးမၢၼ်ႇမၢၼ်ႇ၊ ပၢတ်ႈၼိုင်ႈၵေႃႈပၢတ်ႈၼိုင်ႈဢႃႈ မၼ်းတိုၼ်းတေထူပ်းတေၺႃးမၢၼ်ႇမၢၼ်ႇ၊ ဝူင်ႈၼိုင်ႈၵေႃႈဝူင်ႈၼိုင်ႈ၊ လိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ပီၼိုင်ႈၵေႃႈပီၼိုင်ႈဢႃႈ မၼ်းတိုၼ်းတေၺႃးမၢၼ်ႇမၢၼ်ႇ၊ ၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈဢႃႈ။ ပေႃးႁဝ်းမီးလွင်ႈတၢင်းယုမ်ႇယမ်ၸိူင်ႉၼၼ်ၼႆတႄႉၵေႃႈ မၼ်းတိုၼ်းတေထူပ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁဝ်းပေႃးႁၼ်တုၵ်ႉၶ၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆ ၸိုမ်းယၢပ်ႇပဵၼ်လူႉ။ ထမ်းၸႂ်ႈႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆ ၸိုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ်ၼႆၵေႃႈလီ ဢၼ်ႁဝ်းဝူၼ်ႉၼႆၵေႃႈလီ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။